မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ သြႃႇၶူးမိူင်းလီ ၶႃႈတေဢဝ်လွင်ႈ ၶူဝ်းသွင်ႇ ဢၼ်လီသွင်ႇထႅင်ႈမဵဝ်းၼိုင်ႈ မႃးလၢတ်ႈပၼ် ပေႃႈမႄႈပီႈၼွင်ႉႁဝ်း ႁႂ်ႈလႆႈႁူႉတီႈပွင်ႇမၼ်းဝႆႉ။ ပေႃးဝႃႈၶႂ်ႈသွင်ႇ ပေႃးၶႂ်ႈသွင်ႇ မၼ်းပဵၼ်ဢၼ်လီ တွၼ်ႈတႃႇၸွႆႈႁႂ်ႈ ၽဝၸၢတ်ႈပၢၼ်ႁဝ်း မီးလွင်ႈဢွင်ႇမၢၼ် ယဝ်ႉၵေႃႈ ယူႇလီၵိၼ်ဝၢၼ် ၵျူဝ်ႇလီ ၵျူဝ်ႇလီ ၵျူဝ်ႇႁဝ်းလီတႃႇသေႇ ယဝ်ႉၵေႃႈ လွတ်ႈၽေးတႃႇသေႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ သင်ဝႃႈ ၺႃးပိူၼ်ႈၼိၵ်ႈၼၢမ်ႇ ၺႃးပိူၼ်ႈၼိၵ်ႈၼၢမ်ႇ ပိူၼ်ႈဢဝ်ၼၢမ်ႇႁဝ်းၵႂႃႇၼိၵ်ႈဝႆႉ ၼႂ်းၵူမ်ႇၶီႈမႃႇ၊ ပိူၼ်ႈဢဝ်ၼၢမ်ႇႁဝ်းၵႂႃႇဝႆႉတႂ်ႈၵူၼ်ႈၽႃႇ တီႈဢၼ် တီႈလႂ်ၵေႃႈလီ ႁဝ်းဝႃႈၼႆၵႃႈၼေႃႈ။ သင်ဝႃႈ ၺႃးပိူၼ်ႈၼိၵ်ႈၼၢမ်ႇ ႁဝ်းၶႃႈၼႆႉ ႁဵတ်းသင်ဢူဝ်ႈၵေႃႈ ဢမ်ႇၶိုၼ်ႈယႂ်ႇလႆႈ၊ ႁဵတ်းသင်ဢူဝ်ႈၵေႃႈ ဢမ်ႇထိုင်တီႈထိုင်လႅၼ်လႆႈ၊ ဢမ်ႇထိုင်တီႈထိုင်တၢင်းလႆႈ။ ၶတ်းၸႂ်တၢၼ်ႇႁိုဝ်ၵေႃႈ ပီပူၼ်ႉပီ လိူၼ်ပူၼ်ႉလိူၼ် ဝၼ်းပူၼ်ႉဝၼ်း ယၢမ်းပူၼ်ႉယၢမ်း ႁၢင်ႈဢမ်ႇမီးလွင်ႈလႅၵ်ႈလၢႆႈ။ ယဝ်ႉၵေႃႈ မၢင်ၵေႃႉၵေႃႈ ၵိူတ်ႇမႃးပဵၼ်ၵူၼ်း၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ၵူၼ်းမၢင်ၵေႃႉၼႆႉ ပၢႆးယူႇလီၶဝ်ၶႅမ်ႉၵႄႈ၊ ၶဝ်ဢမ်ႇတွၼ်ႉပဵၼ်သင်သေပွၵ်ႈ၊ ႁူဝ်ၶႆႈၵေႃႈဢမ်ႇပဵၼ်၊ ယူႇလီၵိၼ်ဝၢၼ်တႃႇသေႇ။ ၵူၼ်းမၢင်ၵေႃႉ ၵူၼ်းမၢင်ၵေႃႉသမ်ႉ ၵိူတ်ႇမႃးယဝ်ႉ ပၢႆးၸႂ်ၵေႃႈဢမ်ႇၵႅၼ်ႇၶႅင်၊ ပၢႆးတူဝ်ၵေႃႈဢမ်ႇၵႅၼ်ႇၶႅင်။ ၵူၼ်းႁဝ်း ပေႃးဝႃႈ ပၢႆးၸႂ်ဢူၼ်ႈဢွၼ်ႇ ပေႃးထၢတ်ႈၸႂ်ဢွၼ်ႇဢႄ ပေႃးၼႆ တၢင်းပဵၼ်ၵေႃႈပဵၼ်ငၢႆႈ။ ၵမ်ႈၼမ်ၼႆႉ ပဵၼ်ၸွမ်းတၢင်းလၢတ်ႈၸဝ်ႈၵဝ်ႇ၊ ၵမ်ႈၼမ်ၼႆႉ ပဵၼ်ၸွမ်းတၢင်းလၢတ်ႈၸဝ်ႈၵဝ်ႇ။ ပေႃးဝႃႈ ၸဝ်ႈၵဝ်ႇလၢတ်ႈၸိူင်ႉႁိုဝ် ဢွၵ်းဢေႃၸဝ်ႈၵဝ်ႇၵေႃႈ လႆႈယိၼ်းၸိူင်ႉၼၼ်ၼႃႇ။ ပေႃးၸဝ်ႈၵဝ်ႇဢုပ်ႇၸိူင်ႉႁိုဝ် ဢွၵ်းဢေႃၸဝ်ႈၵဝ်ႇၵေႃႈ လႆႈယိၼ်းၸိူင်ႉၼၼ်ၼႃႇ။ ၵႂၢမ်းလၢတ်ႈ မၼ်းပွင်ႇဝႃႈ ပဵၼ်ၵႂၢမ်းသင်ႇ၊ ၵႂၢမ်းလၢတ်ႈ ပဵၼ်ၵႂၢမ်းသင်ႇ။ ပေႃးႁဝ်းၵႆႉလၢတ်ႈ ၵႆႉလၢတ်ႈ လၢတ်ႈလွင်ႈလႂ်ၵေႃႈယဝ်ႉ မၼ်းပဵၼ်ၵႂၢမ်းသင်ႇ။ မိူၼ်ႁဝ်းၵႂႃႇသင်ႇဢွၵ်းဢေႃႁဝ်း ႁဵတ်းၸိူင်ႉၼၼ်တိၵ်းတိၵ်းၼႃႇ။ ၵူၼ်းမၢင်ၵေႃႉၼႆႉ လၢတ်ႈလွင်ႈဝူၺ်ႇ လၢတ်ႈလွင်ႈတႅမ်ႇ လၢတ်ႈလွင်ႈလိူင်ႇၸိူင်း လၢတ်ႈလွင်ႈဢမ်ႇပဵၼ်မင်ႇၵလႃႇ ၵႆႉၼႃႇ မေႃၼႃႇ ၼႃႇ ၵႆႉၼႃႇ မေႃၼႃႇ။ ပေႃးလၢတ်ႈလွင်ႈၵႂၢမ်းတႅမ်ႇ ၵႂၢမ်းဝူၺ်ႇ ၵႂၢမ်းဢမ်ႇပဵၼ်မင်ႇၵလႃႇၼႆႉ ၶဝ်ၵႆႉၼႃႇ ၶဝ်လၢတ်ႈၼႃႇ ၶဝ်လႅတ်းၼႃႇ ယဝ်ႉ။ ပေႃးပိူၼ်ႈၸႂ်ႉၵႂႃႇပၢင်ၵုမ် လၢတ်ႈတႄႉလၢတ်ႈဝႃႈ ၼႂ်းၵႄႈၼႂ်းၵၢင်ပိူၼ်ႈ ပေႃးၼႆတႄႉ မေႃယဝ်ႉ မေႃယုမ်ႉႁေ မေႃႁႆႈႁေၵႄႈ မေႃလၢတ်ႈထႅင်ႈဢႃႈ။ ႁဵတ်းသင်လႄႈပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ ၵူၼ်းၵေႃႉၼႆႉ တင်ႈတႄႇၶဝ်ၵိူတ်ႇမႃးၼႆႉ ၶဝ်မေႃလၢတ်ႈထိုင်ၸိုဝ်ႈပိူၼ်ႈ၊ ၶဝ်မေႃဢမ်ႇၼႃႇလူဝ်ႇပိူၼ်ႈ၊ ၶဝ်မေႃ ဢုပ်ႇလွင်ႈတႅမ်ႇ လၢတ်ႈလွင်ႈတႅမ်ႇ ဝူၼ်ႉလွင်ႈတႅမ်ႇ။ ၵူၼ်းၸိူဝ်းၼႆႉၼႆႉ ဢွၵ်းဢေႃၶဝ် မီးတႄႇပၢႆးဝူၼ်ႉတႅမ်ႇတႅမ်ႇ။ ပေႃးပိူၼ်ႈၸႂ်ႉလၢတ်ႈတႄႉတႄႉ ဢမ်ႇႁတ်းလၢတ်ႈဢႃႈ။ မၢင်ၵေႃႉၵေႃႈ ႁႆႈႁေၵႄႈဢႃႈ၊ မၢင်ၵေႃႉၵေႃႈ ယုမ်ႉႁေၵႄႈဢႃႈ၊ ဢမ်ႇမီးသင်ထႅင်ႈဢႃႈ။ ႁဵတ်းသင်လႄႈ ဢွၵ်းဢေႃႁဝ်းၼႆႉ ပေႃးလႆႈယိၼ်းသင်ၼႆ တေတွင်းၸိူင်ႉၼၼ်ၼႃႇ ၼႃႇ။ ၸင်ႇဝႃႈ ၸဝ်ႈႁဝ်းၶဝ် ၸဝ်ႈသြႃႇႁဝ်းၶဝ် သွၼ်ဝႃႈ ၵူၼ်းၼႆႉ ႁႂ်ႈဝႆႈၽြႃးၵူႈဝၼ်း၊ ၵူၼ်းၼႆႉ ႁႂ်ႈသူတ်ႇမူၼ်းၵူႈဝၼ်း။ ပေႃးႁဝ်းသူတ်ႇမူၼ်း ၵၢင်ၼႂ်ၵၢင်ၶမ်ႈ သူတ်ႇမူၼ်းၵၢင်ၼႂ်ၵၢင်ၶမ်ႈၼႆႉ ၵႂၢမ်းသူတ်ႇမူၼ်းႁဝ်းၼၼ်ႉ ၵႂၢမ်းဝႆႈၽြႃးႁဝ်းၼၼ်ႉ ၵႃႇထႃႇႁဝ်းၼၼ်ႉ မိူၼ်ၼင်ႇႁဝ်းသင်ႇၵေႃႉဢေႃႁဝ်းၼႆႉ ႁဝ်းသင်ႇၵူႈဝၼ်းၵူႈဝၼ်းဢႃႉ။ ၵႃႇထႃႇဢၼ်ဝႃႈၼၼ်ႉ ၵႂၢမ်းသူတ်ႇမူၼ်းဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းမင်ႇၵလႃႇလီ မင်ႇၵလႃႇမျၢတ်ႈ မၼ်းပဵၼ်ၵႂၢမ်းၸၼ်ႉသုင် ၽီၵေႃႈၵျိူၵ်ႈ ၵူၼ်းၵေႃႈၵျိူၵ်ႈ မၼ်းပဵၼ်ၵႂၢမ်းလီၵႂၢမ်းမျၢတ်ႈ ၵႃႇထႃႇၼႆႉ။ မိူၼ်ၼင်ႇဝႃႈ ၵႃႇထႃႇဢၼ်မျၢတ်ႈလိူဝ်ပိူၼ်ႈ ၵႃႇထႃႇဢၼ်ၵတ်ႉလိူဝ်ပိူၼ်ႈ ၵႃႇထႃႇဢၼ်လီလိူဝ်ပိူၼ်ႈ ၵႃႇထႃႇဢၼ်ႁႅင်းလိူဝ်ပိူၼ်ႈ ပိူၼ်ႈႁွင်ႉဝႃႈ ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ။ ဢၼ်ၼႆႉ မျၢတ်ႈလိူဝ်ပိူၼ်ႈ မျၢတ်ႈလိူဝ်ပိူၼ်ႈ ထွတ်ႈမျၢတ်ႈလိူဝ်ပိူၼ်ႈ မီးတၶူဝ်းယႂ်ႇလိူဝ်ပိူၼ်ႈ ၵႃႇထႃႇဢၼ်ၼႆႉ ပုၵ်ႈၼႆႉလႄႈ ပေႃးႁဝ်းၶႃႈ လွတ်ႈၵူႈၶမ်ႈၵူႈၼႂ် ၵၢင်ၶမ်ႈသၢမ်ပႅၼ်ႇ ၵၢင်ၼႂ်သၢမ်ပႅၼ်ႇ ၵၢင်ၶမ်ႈၵဝ်ႈပႅၼ်ႇ ၵၢင်ၼႂ်ၵဝ်ႈပႅၼ်ႇ ပေႃးႁဝ်းလွတ်ႈမၼ်းယူႇ ၵူႈဝၼ်းၵူႈဝၼ်း ပေႃးၼႆ ဢွၵ်းဢေႃႁဝ်းၼႆႉ လႆႈယိၼ်းၼႃႇ လႆႈယိၼ်းၼႃႇ။ ပေႃးမၼ်း မိူဝ်ႈလႂ်ၵေႃႈယဝ်ႉ ပေႃးမၼ်းဝူၼ်ႉၼႆ မၼ်းတေဢွၵ်ႇမႃး ၼႂ်းဢွၵ်းဢေႃၼႆႉ တေဢွၵ်ႇမႃး ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ ၼႃႇ။ မၼ်းဢွၵ်ႇမႃးၼႂ်းဢွၵ်းဢေႃၼႆႉ မၼ်းပဵၼ်ၵႂၢမ်းသင်ႇ။ ပေႃးႁဝ်းလၢတ်ႈသင်ၵေႃႈ ယိၼ်းၸိူင်ႉၼၼ်ၼႃႇ။ ပေႃးသူပ်းႁဝ်းလၢတ်ႈလွင်ႈလႂ် ဢွၵ်းဢေႃႁဝ်းလႆႈယိၼ်းလွင်ႈၼၼ်ႉၼႃႇ။ ၸင်ႇဝႃႈပိူၼ်ႈဝႃႈ ၵူၼ်းဢၼ်ၶႂ်ႈပဵၼ်ၸိူင်ႉႁိုဝ် ႁႂ်ႈလၢတ်ႈၸိူင်ႉၼၼ်။ ၵူၼ်းဢၼ်ၶႂ်ႈၺႃးၽီၵေႃႈ ႁႂ်ႈဢုပ်ႇလွင်ႈၽီတိၵ်းတိၵ်း။ ၵူၼ်းဢၼ်ၶႂ်ႈၺႃးၽဵတ်ႇၵေႃႈ ဢုပ်ႇလွင်ႈၽဵတ်ႇတိၵ်းတိၵ်း။ ၵူၼ်းဢၼ်ၶႂ်ႈမီးၽိူဝ်ႉၵေႃႈ ဢုပ်ႇလွင်ႈၽိူဝ်ႉတိၵ်းတိၵ်း။ ၵူၼ်းဢၼ်ၶႂ်ႈမီးငိုၼ်းၵေႃႈ ဢုပ်ႇလွင်ႈငိုၼ်းတိၵ်းတိၵ်းလႄႈ။ ၵူၼ်းဢၼ်ၶႂ်ႈမေႃၵႃႉၵေႃႈ ဢုပ်ႇလွင်ႈတၢင်းၵႃႉတၢင်းၶၢႆတိၵ်းတိၵ်းလႄႈ။ ၵူၼ်းဢၼ်ၶႂ်ႈမီးပိင်ႇၺႃႇၵေႃႈ ဢၢၼ်ႇလိၵ်ႈတိၵ်းတိၵ်းလႄႈ၊ တူၺ်းလိၵ်ႈတိၵ်းတိၵ်းလႄႈ၊ ႁဵၼ်းလိၵ်ႈတိၵ်းတိၵ်းလႄႈ။ ၸင်ႇဝႃႈ ၶႂ်ႈပဵၼ်ၸိူင်ႉႁိုဝ် ႁႂ်ႈသူပ်းၸဝ်ႈၵဝ်ႇၼႆႉ လၢတ်ႈၼမ်ၼမ်လွင်ႈၼၼ်ႉ မၼ်းတေပဵၼ်မႃးၸိူင်ႉၼၼ်။ မၼ်းပဵၼ်ထၢတ်ႈ ထၢတ်ႈၼႂ်းလေႃးၵၼႆႉ မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မၼ်းမီးသီႇထၢတ်ႈ။ တူဝ်ၵူၼ်းၼႆႉ ပိူၼ်ႈႁွင်ႉဝႃႈ ၶၼ်ႇထႃႇႁႃႈပႃးၼႆႉ မၼ်းယူႇၸွမ်းထၢတ်ႈၵူၺ်း။ ထၢတ်ႈၼမ်ႉၵေႃႈ ပဵၼ်လိူတ်ႈၼႆႉၼႃႇၼေႃႈ။ ထၢတ်ႈၼမ်ႉၵေႃႈ ပဵၼ်လိူတ်ႈၼႆႉ လိူတ်ႈၼႂ်းတူဝ်ႁဝ်းၼႆႉ ၼမ်ထူၼ်ႈဢႃႉ ၼႆႉ ထၢတ်ႈၼမ်ႉ။ ထၢတ်ႈလူမ်း ဢၼ်ႁဝ်းလၢတ်ႈတေႃႇၵၼ်ၼႆႉၶႃႈ ၼႃႇ ထၢတ်ႈလူမ်းၼႆႉ ဢၼ်ႁဝ်းလၢတ်ႈတေႃႇၵၼ်ၼႆႉ။ ထၢတ်ႈလိၼ် ဢၼ်ႁဝ်းၵိၼ်ဢႃႁၢၼ်ယူႇ ၵူႈဝၼ်းၵူႈဝၼ်းၼၼ်ႉၼႃႇ ၵိၼ်ၶဝ်ႈ ၵိၼ်ၽၵ်း ၵိၼ်မၢၵ်ႇမႆႉ ၼႃႇ။ ထၢတ်ႈၾႆး ၺၢၼ်ႇပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ ၺၢၼ်ႇပိင်ႇၺႃႇ ၸႂ်ပွင်ႇၸႂ်လႅင်း မီးယူႇၼႂ်းတူဝ်ႁဝ်းၼႆႉ တင်းသီႇထၢတ်ႈဢႃႉ။ ပေႃးႁဝ်းလၢတ်ႈၸိူင်ႉႁိုဝ် တေပဵၼ်ၸိူင်ႉၼၼ်။ ပေႃးႁဝ်းဝူၼ်ႉၸိူင်ႉႁိုဝ် တေလႆႈၸိူင်ႉၼၼ်။ ယၢမ်ႈဝူၼ်ႉၸိူင်ႉႁိုဝ်ၵေႃႈ တေပဵၼ်ၵူၼ်းၸိူင်ႉၼၼ်။ ၸင်ႇဝႃႈ ၵူၼ်းမၢင်ၵေႃႉၼႆႉ ပေႃးမႃးလၢတ်ႈတေႃႇႁဝ်းၼႆ တေလၢတ်ႈထိုင်ၸိုဝ်ႈမေးမၼ်းၼႃႇ လၢတ်ႈထိုင်ၸိုဝ်ႈၵေႃႉၼၼ်ႉၼႃႇ လၢတ်ႈထိုင်ၸိုဝ်ႈၵေႃႉၼႆႉဝႃႈ ပဵၼ်ၵူၼ်းဢမ်ႇလီ ၸိူင်ႉၼႆ ယႃႇပေႁဵတ်းၵေႃႉလႃးလႃး။ သဵင်ႈၶၢဝ်းယၢမ်းၵူၺ်း သဵင်ႈၶၢဝ်းယၢမ်း မၼ်းတေၸၼ်သဵင်ႈၶၢဝ်းယၢမ်းၵႂႃႇလၢႆလၢႆ။ သမ်ႉပေႃးဝႃႈ ႁဝ်းၼင်ႈဢုပ်ႇမၼ်း 1 ၸူဝ်ႈမူင်းၵေႃႈ ဢမ်ႇလႆႈဢီႈသင် ဢမ်ႇလႆႈၽွၼ်းလီသင်ႁႂ်ႈမဵဝ်း။ ၵူၼ်းၸိူဝ်းၼႆႉ ၶဝ်ပဵၼ်ၵူၼ်းဢမ်ႇလီ ၶဝ်ပဵၼ်ၵူၼ်းႁႅင်း။ ႁႅင်းၼႆႉ မၼ်းမီးဢပွင်းႁေ ဢၼုၵ်ႈႁေ ၼႃႇ။ ၵူၼ်းၸိူဝ်းဢၼ်လၢတ်ႈထိုင်ၸိုဝ်ႈပိူၼ်ႈၼႆႉ ပိူၼ်ႈႁွင်ႉဝႃႈ ဢၼုၵ်ႈ ၵူၼ်းဢၼုၵ်ႈ။ ပေႃးပဵၼ်ၵူၼ်းဢၼုၵ်ႈၼႆႉ ဝႄႈၵႆၵႆ ၼႃႇ။ ပေႃးမၼ်းလၢတ်ႈထိုင်ၸိုဝ်ႈပိူၼ်ႈ ဢမ်ႇၼၼ်ၵေႃႈ လၢတ်ႈထိုင်ၸိုဝ်ႈၵူၼ်းၼႂ်းႁိူၼ်းၶဝ် ဢမ်ႇၼၼ်ၵေႃႈ လၢတ်ႈပၼ်ႁႃမၼ်း။ ပေႃးပဵၼ်ၵူၼ်းၸိူင်ႉၼႆၼႆႉ ပိူၼ်ႈႁွင်ႉၵူၼ်းဢၼုၵ်ႈ ၼႃႇ ဢမ်ႇလီႁဵတ်းၵေႃႉလႃးလႃး။ ယဝ်ႉ ပေႃးပဵၼ်ၵူၼ်းဢပွင်းသမ်ႉ ဢပွင်းလၵ်ႉၶၼႃႇၼႆႉ ပေႃးပဵၼ်ၵူၼ်းဢပွင်းၼႆႉသမ်ႉ လူဝ်ႇလႆႈႁဵတ်းၵေႃႉ။ ၵူၼ်းဢပွင်းဢၼ်ဝႃႈသမ်ႉ ပဵၼ်ၸိူင်ႉၼႆ ၵူၼ်းဢပွင်းဢၼ်ဝႃႈ ပဵၼ်ၵူၼ်းမီးပိင်ႇၺႃႇ ၼႃႇ။ ပေႃးႁဝ်းလႆႈယူႇၸမ်ၵူၼ်းမီးပိင်ႇၺႃႇ သမ်ႉပေႃးဝႃႈ ဢမ်ႇလႆႈလၢတ်ႈတေႃႇၵေႃႈယဝ်ႉ ႁဝ်းတူၺ်းၶဝ်ၸဝ်ႈ တ တၢင်းၵႂႃႇ တၢင်းပႆ တၢင်းႁဵတ်း တၢင်းသၢင်ႈ လွင်ႈတူင်ႉၼိုင်ၵူႈမဵဝ်း ပဵၼ်တူဝ်ယၢင်ႇဢၼ်လီၵူႈလွင်ႈၼႃႇ။ လွင်ႈလၢတ်ႈ လွင်ႈၸႃ လွင်ႈၵိၼ် လွင်ႈယမ်ႉ လွင်ႈၵႂႃႇ လွင်ႈပႆ လွင်ႈၼုင်ႈ လွင်ႈဝႆ လွင်ႈႁဵတ်း လွင်ႈသၢင်ႈ လွင်ႈၶိုင် လွင်ႈပွင် လွင်ႈတူင်ႉၼိုင်ၶဝ်ၼၼ်ႉ သင်ဝႃႈႁဝ်းလႆႈယူႇၸမ်ၽူႈမီးပိၺ်ႇၺႃႇ ပေႃးၼႆၸိုင် ႁဝ်းလႆႈႁဵၼ်းႁူႉ သမ်ႉပေႃးဝႃႈႁဝ်းဢမ်ႇလႆႈလၢတ်ႈတေႃႇၵေႃႈ သင်ဝႃႈႁဝ်းသမ်ႉလႆႈလၢတ်ႈတေႃႇၶဝ်ၸဝ်ႈ ပေႃးၶဝ်ၸဝ်ႈသမ်ႉဢုပ်ႇႁဝ်း ပေႃးၼႆၵေႃႈ မိူၼ်ၼင်ႇၶဝ်သွၼ်ပၼ်ပိၺ်ႇၺႃႇႁဝ်း ႁဝ်းလႆႈတၢင်းလၵ်းလႅမ် ႁဝ်းလႆႈတၢင်းႁူႉ ႁဝ်းလႆႈတၢင်းလၵ်းလႅမ်တႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈၶႂ်ႈယူႇၸမ်ၵူၼ်းမီးပိၺ်ႇၺႃႇၼႃႇ၊ ၽႂ်ၵေႃႈၶႂ်ႈယူႇၸမ်ၵူၼ်းလီ ၵူၼ်းမီးတၢင်းႁူႉ။ ပေႃးလႆႈယူႇၸမ်ၼႆ ႁဝ်းလႆႈ မိူၼ်ၼင်ႇႁဝ်းမီးသရႃႇ ႁႄႉလႄႈ ႁဝ်းလႆႈႁၼ်ယူႇၵူႈဝၼ်း ႁဝ်းလႆႈႁဵၼ်းႁူႉယူႇၵူႈဝၼ်းၼႃႇ။ ပဵၼ်ၸိူင်ႉၼၼ်။ ဢၼ်ၼၼ်ႉ ပေႃးႁဝ်းလႆႈယူႇၸမ်ၵူၼ်းမီးပိၺ်ႇၺႃႇ ၵူၼ်းမီးတၢင်းႁူႉၼႆ ၵုသူဝ်ႇလီဢေႃႈၼႃႇ။ ၸဝ်ႈဝႃႈ ၸဝ်ႈထွတ်ႈ ၸဝ်ႈမျၢတ်ႈဝႃႈ ၸဝ်ႈသြႃႇလူင်ၶဝ်ၸဝ်ႈ ၸဝ်ႈၽူႈမီးတၢင်းႁူႉၶဝ်ၸဝ်ႈၼႆႉ ႁဝ်းလႆႈၵႂႃႇထွမ်ႇတြႃးၶဝ်ၼႆႉ 1 ၸူဝ်ႈမူင်းၵူၺ်းၵေႃႈ ၵႃႈၶၼ်ယႂ်ႇဢေႃႈ။ ၵွပ်ႈပိူဝ်ႈဝႃႈ ၵႂၢမ်းဢၼ်ၶဝ်လၢတ်ႈၼၼ်ႉ ႁဝ်းဢမ်ႇယၢမ်ႈယိၼ်းၼႃႇ ၼႃႇ။ ၶဝ်ဢဝ်လွၼ်ႉမွၼ်းထမ်းတြႃး ႁႂ်ႈမႃးဢုပ်ႇမႃးလၢတ်ႈပၼ်ႁဝ်း မႃးသင်ႇသွၼ်ပၼ်ႁဝ်းၼႃႇ။ ၵူၺ်းၵႃႈ ၵၢပ်ႈတေႃႈလဵဝ်ၼႆႉ ႁဝ်းၵုသူဝ်ႇလီ ႁဝ်းၵုသူဝ်ႇလီ ႁဝ်းမီးၽူင်း။ ပေႃးဝႃႈၶဝ်ၸဝ်ႈလၢတ်ႈယဝ်ႉၼႆ ပိူၼ်ႈသမ်ႉတီႉဝႆႉ ဢဝ်လူင်းၼႂ်းၽူင်း ႁဝ်းသမ်ႉၶိုၼ်းၽုၺ်ႇထွမ်ႇၼႂ်းၽူင်း ပေႃးၼႆ ႁဝ်းၵေႃႈၵႆႉလႆႈယိၼ်း ၵႂၢမ်းသွၼ်ဢၼ်လီ လွၼ်ႉမွၼ်းထမ်း လွၼ်ႉမွၼ်းၵႂၢမ်းၶဝ်ၸဝ်ႈ ႁဝ်းၵေႃႈၵႆႉလႆႈယိၼ်း။ ယွၼ်ႉဝႃႈႁဝ်းမီးၽူင်း ႁဝ်းပဵၼ်ၵူၼ်းၵုသူဝ်ႇလီ။ ၵူၼ်းတေႃႈလဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ် ၵုသူဝ်ႇလီၵူႈၵေႃႉ။ သူၸဝ်ႈ ႁဝ်းၸဝ်ႈ ပဵၼ်ၵူၼ်းၵုသူဝ်ႇလီၵူႈၵေႃႉၼႃႇ။ ၵၢပ်ႈတေႃႈလဵဝ်ၼႆႉ ၶႂ်ႈႁဵၼ်းႁူႉလွင်ႈသင်ၵေႃႈ ယူႇၼႂ်းၽူင်းႁဝ်းၶႃႈလႃႈ။ ၶႂ်ႈထွမ်ႇတြႃးၸဝ်ႈပႃးလႂ်ၵေႃႈ ယူႇၼႂ်းၽူင်းႁဝ်းလႃႈ။ ၶႂ်ႈထွမ်ႇတြႃးၸဝ်ႈလႂ်ၼႃႇ ၸဝ်ႈတႃႇသႅင်ႁႃႉ ၸဝ်ႈသြႃႇလူင်ႁႃႉ ၸဝ်ႈတူၼ်ၶူးလူင်ႁႃႉ ၸဝ်ႈပေႃႈႁႃႉၼႃႇ ႁဝ်းၵေႃႈထွမ်ႇတြႃးၸဝ်ႈလႂ်တူၼ်လႂ်ၵေႃႈ ႁဝ်းၵေႃႈၽုၺ်ႇထွမ်ႇလႆႈ။ ၵွပ်ႈပိူဝ်ႈဝႃႈ မၼ်းယူႇဝႆႉၼႂ်းၽူင်းႁဝ်းယဝ်ႉ။ မိူဝ်ႈၵွၼ်ႇၼႆႉ မၼ်းမီးၽူင်း တႃႇတေလႆႈထွမ်ႇၼႆႉ ယၢပ်ႇၼႃႇ တြႃးၼႆႉ လႆႈႁႃသိုဝ်ႉဢဝ်ၼႃႇ လႆႈႁႃသိုဝ်ႉ သိုဝ်ႉၶႅပ်းမႃး သမ်ႉပႆႇယဝ်ႉ သမ်ႉလူဝ်ႇသိုဝ်ႉၶိူင်ႈမႃးတင်ႈထႅင်ႈ တင်ႈယဝ်ႉ သမ်ႉလူဝ်ႇၼင်ႈထွမ်ႇၼႃႇ ဢဝ်ၵႂႃႇၸွမ်းၵေႃႉလႂ်ၵေႃႈဢမ်ႇလႆႈ ၵူၼ်းၵူႈပွၵ်ႈၼႃႇ ဢဝ်ၵႂႃႇၸွမ်းဢမ်ႇလႆႈ မၼ်းၶိူင်ႈယႂ်ႇ။ တႄႇဝႃႈ တေႃႈလဵဝ်ၼႆႉ ၶိူင်ႈလဵၵ်ႉၼႃႇ ႁဝ်းဢဝ်ၸွမ်ထူင်ႁႂ်ႈၵႂႃႇ ဢဝ်ၸွမ်ထူင်ႁႂ်ႈၵႂႃႇ ၵႂႃႇႁွတ်ႈၵႃႈလႂ်ၵေႃႈထွမ်ႇလႆႈ ယူႇတီႈလႂ်ၵေႃႈလႆႈထွမ်ႇ လႆႈဝႃႈႁဝ်းပဵၼ်ၵူၼ်းၵုသူဝ်ႇလီတႄႉတႄႉၼႃႇ။ ဢေႃႈ မိူဝ်ႈၼႆႉၶႃႈ ဢဝ်လွင်ႈဢၼ်ၶူဝ်းသွင်ႇလီမႂ်ႇမႂ်ႇ မႃးတွၼ်ႈပေႃႈမႄႈပီႈၼွင်ႉၶဝ်သမ်ႉ လွင်ႈႁႃႇၼုမၢမ်ႇၼႃႇ ႁႃႇၼုမၢမ်ႇ ၽြႃးဢလွင်းႁႃႇၼုမၢမ်ႇၼႃႇ ဢလွင်းၽြႃးႁႃႇၼုမၢမ်ႇ ႁႃႇၼုမၢမ်ႇၼႆႉ ႁႃႇၼုမၢမ်ႇၼႆႉ ၼႂ်းဢပုမ်ႇတႆးႁဝ်းၼႆႉဝႃႈ ဢပုမ်ႇတႆးႁဝ်းၼႃႇ ပေႃႈႁဝ်းၶဝ် မႄႈႁဝ်းၶဝ် ၵႆႉၶႆႈၼႄႁဝ်း မိူဝ်ႈၵေႃႈလဵၵ်ႉ ၶဝ်ဝႃႈ မၼ်းၵႂႃႇႁႃဢီႈယႃၼႃႇ။ ၵမ်းၼႆႉ ယႃႈယႃၼႆႉ မၼ်းမီးတဵမ်လွႆဢႃႈ မၼ်းသမ်ႉဢမ်ႇႁူႉၼႃႇ။ ယႃႈယႃပဵၼ်တူၼ်လႂ် မၼ်းဢမ်ႇႁူႉ မၼ်းၼမ်ၼႃႇ။ မၼ်းၵေႃႈ ယုၵ်ႉဢဝ်တင်းလွႆၼႆႉၶႃႈ ဢဝ်တင်းလွႆၼႆႉ ယုၵ်ႉတၢင်ႇႁူဝ်မႃး လွႆတင်းလုၵ်ႈၶႃႈ ယုၵ်ႉတၢင်ႇႁူဝ်မႃး မႃးၸူးသလၢင် ႁႅဝ်မၼ်းလႆႈမႃးတင်းလွႆၶႃႈၼႃႇ။ ဢဝ်လွႆပဵၼ်လုၵ်ႈမႃး မႃးယူတ်းမႃးယႃၼႃႇ။ ၸင်ႇဝႃႈ လိင်းႁႃႇၼုမၢမ်ႇၼႆႉ မၼ်းၵျႃႉၼႃႇၼႃႇ။ ၵမ်းၼႆႉသမ်ႉ ႁဝ်းၶႃႈ တိုၵ်ႉႁၼ်မိူဝ်ႈပူၼ်ႉမႃးလၢႆပီၼႆႉၵူၺ်း ၶႃႈၶဝ်မႃးယူႇမိူင်းထႆး ႁႂ်ႈၶႃႈၵႂႃႇလႆႈႁူႉ သိုၵ်းပိုၼ်းႁႃႇၼုမၢမ်ႇၼႆႉ မၼ်းပဵၼ်ၵူၼ်းလီၶႃႈ မၼ်းပဵၼ်ၵူၼ်းလီ မၼ်းပဵၼ်ၵူၼ်းလီ ပဵၼ်ၵူၼ်းႁဝ်းၼၼ်ႉလႄႈၼေႃႈ ပဵၼ်ၵူၼ်းႁဝ်းၼၼ်ႉလႄႈ။ ဢၼ်ၸိုဝ်ႈဝႃႈ ႁႃႇၼုမၢမ်ႇ မၼ်းပဵၼ်လိင်းဢၼ်ဝႃႈၼၼ်ႉ လိင်းၼႆႉ မၼ်းသမ်ႉၽၢၼ်ႇပဵၼ်ၵူၼ်းလႆႈၶႃႈၼႃႇ။ မၼ်းၽၢၼ်ႇပဵၼ်ၵူၼ်းႁဝ်းၼၼ်ႉလႄႈ ၵမ်းလဵဝ် လိင်းၼႆႉ မၼ်းၽၢၼ်ႇပဵၼ်ၵူၼ်းႁေၵေႃႈ မၼ်းၸွႆႈ ၸဝ်ႈ ၵႂႃႇတိုၵ်းမိူင်းလင်ႇၵႃႇ 10 ႁူဝ်ၼႃႇ ၵႂႃႇတိုၵ်းမိူင်းလင်ႇၵႃႇ 10 ႁူဝ်။ သိုၵ်းတပႄးလိင်းၼႆႉ မီး 500 ၼႃႇ တပႄးလိင်းၼႆႉ မီး 500 ၸွမ်းမၼ်းၸဝ်ႈၵႂႃႇ။ ယဝ်ႉၵေႃႈ ပဵၼ်ၵႃလူၼ်ႇ ပဵၼ်မီ ၸိူဝ်းၼႆႉၵေႃႈ ၸွမ်းမၼ်းၸဝ်ႈၵႂႃႇ ၵႂႃႇတိုၵ်းသိုၵ်း။ ႁႃႇၼုမၢၼ်ႇၼႆႉ ဢွၼ်သိုၵ်းႁေၵႂႃႇတိုၵ်း။ ၵမ်းၼႆႉသမ်ႉ ၽီတီႈမိူင်းၼၼ်ႉသမ်ႉ မိူင်းလင်ႇၵႃႇ 10 ႁူဝ်ၼႆႉသမ်ႉ ႁၢႆႉၼႃႇ ၽၢၼ်ႇပဵၼ်ငူးႁေလႄႈ မႃးၶူပ်းၶဝ်တၢႆမူတ်းဢႃႈ ၼႃႇ မႃးၶူပ်းၶဝ်တၢႆမူတ်းဢႃႈ။ ၵမ်းၼႆႉ မၼ်း ၵူၼ်းသိုၵ်းၵေႃႈ တၢႆမူတ်းဢႃႈ။ မၼ်းသမ်ႉဝႃႈ ပေႃးပဵၼ်ၸိူင်ႉၼႆတႄႉ ဢမ်ႇလႆႈ ၶႃႈဢမ်ႇပၼ်တၢႆႁေၵေႃႈ ၶႃႈတေၵႂႃႇႁႃဢီႈယႃမႃးၵွၼ်ႇ။ မၼ်းၸဝ်ႈၸင်ႇၵႂႃႇႁွင်ႉၵႃလူၼ်ႇမႃးၸွႆႈ။ ပေႃးဝႃႈၵႃလူၼ်ႇမႃးၼႆၼႆႉ ငူးၼႆႉၵူဝ်ၵႃလူၼ်ႇၼႃႇ ငူးဢၼ်ၵူဝ်ၵႃလူၼ်ႇ ၵႃလူၼ်ႇၼႆႉၵေႃႈ မႃးဝိၼ်တီႈၼိူဝ်ပၢင်တိုၵ်းႁေ ၵႃႈပဵၼ်ငူးၼႆႉၵေႃႈ ပၢႆႈမူတ်းဢႃႈၼႃႇ။ ပေႃးဢမ်ႇပၢႆႈၵေႃႈ ငူးၵိၼ်ဢႃႈ ဢမ်ႇၸႂ်ႈ ပေႃးဢမ်ႇပၢႆႈၵေႃႈ ၵႃလူၼ်ႇၵိၼ်ဢႃႈၼႃႇ။ ပေႃးဢမ်ႇပၢႆႈၵေႃႈ ၵႃလူၼ်ႇလႆႈၵိၼ်ၼိူဝ်ႉၶႃႈဢႃႈ။ ငူးၵေႃႈပၢႆႈမူတ်းဢႃႈ။ ၶဝ်ၵေႃႈၶိုၼ်းမီးၸႂ်မႃးၶိုၼ်း ဢမ်ႇလႆႈတၢႆၵေႃႈ ထႅင်ႈၵမ်းၼိုင်ႈ ၵႂႃႇတိုၵ်းထႅင်ႈၵမ်းၼိုင်ႈသမ်ႉ ပိူၼ်ႈပွႆႇယႃႈဝိူဝ်ႇၼႃႇ မႃးၼႂ်းလူမ်း ႁဵတ်းႁႂ်ႈၵူၼ်းသိုၵ်းမၼ်းလႄႈ ၵူၼ်းသိုၵ်း ၵူၼ်းဢၼ်ပဵၼ်ၵူၼ်းဢလွင်းၸိူဝ်းၼႆႉၵေႃႈ တၢႆမူတ်း၊ ၵူၼ်းလိင်းၸိူဝ်းၼႆႉၵေႃႈ တၢႆမူတ်း။ ၵမ်းၼႆႉ ၵိုတ်းဝႆႉသြႃႇၶဝ် လၢႆၵေႃႉ ဢၼ်တီႈဢမ်ႇတၢႆၼၼ်ႉ ၶဝ်ၸင်ႇဝႃႈ ၵႂႃႇၸူးသြႃႇ မီးသြႃႇၵေႃႉၼိုင်ႈ တီႈၼႂ်းမိူင်းလင်ႇၵႃႇ 10 ႁူဝ်ၼႆႉ ၶဝ်ႁူႉဝႃႈ လူဝ်ႇလႆႈယႃႁႂ်ႈႁိုဝ် ႁႂ်ႈၶဝ်ၶိုၼ်းပဵၼ်တူဝ်မႃးၶိုၼ်း ယႃႇႁႂ်ႈတၢႆၼႆ။ ၵမ်းၼႆႉ ႁိူၼ်းမၼ်းမီးၵႃႈလႂ်ၼႆၵေႃႈ လၢတ်ႈၼႄႁႃႇၼုမၢၼ်ႇ။ ႁႃႇၼုမၢၼ်ႇၵေႃႈ ဝိၼ်ၶိုၼ်ႈၵၢင်ႁၢဝ်ၵႂႃႇ ၵႂႃႇဢဝ်မႃးတင်းလိၼ်တင်းႁိူၼ်းဢႃႈ ယုၵ်ႉမႃးတင်းႁိူၼ်းတင်းလင်ဢႃႈ ဢဝ်သြႃႇၼၼ်ႉမႃး။ ပေႃးမႃးႁွတ်ႈၵေႃႈ သြႃႇၶႃႈ ယူတ်းယႃပၼ်ၵူၼ်းသိုၵ်းၶဝ် ႁႂ်ႈၶႅၼ်းၵူႈၵေႃႉ လူဝ်ႇယႃသင် လၢတ်ႈမႃးၶႃႈ။ သြႃႇၵေႃႉၼႆႉၵေႃႈဝႃႈ ဢိူဝ်ႈ ၵေႃႈဢဝ်ယႃမႃး မီးၼိူဝ်လွႆၼႆႉ။ ပေႃးဝႃႈၵႂႃႇႁွတ်ႈတီႈလွႆၼႆႉၵေႃႈ မၼ်းဢမ်ႇႁူႉၸၵ်းၼႃႇ ယႃႈၼႆႉ တဵမ်လွႆဝႆႉၼႃႇ ဢမ်ႇႁူႉၸၵ်းဝႃႈ ဢၼ်လႂ်လူဝ်ႇဢဝ်။ မၼ်းၵေႃႈ ယုၵ်ႉမႃးတင်းလွႆၼႆႉ ဢဝ်တင်းလွႆတင်းလုၵ်ႈမႃးမူတ်းဢႃႈ မႃးတမ်းလူင်း ႁေၵေႃႈ သြႃႇၵေႃႉၼႆႉၵေႃႈ လိူၵ်ႈဢဝ်တီႈပဵၼ်ယႃႁေၵေႃႈ မႃးတမ်း တမ်း တမ်း ႁႂ်ႈပၼ်ၵိၼ်ၵႂႃႇၵူႈၵေႃႉ ႁၢႆၵူႈၵေႃႉ ဢမ်ႇလႆႈတၢႆၵေႃႉ။ လိင်းႁႃႇၼုမၢၼ်ႇၼႆႉသမ်ႉ မၼ်းၸဝ်ႈမၼ်းဢမ်ႇတၢႆပွၵ်ႈၼႃႇ ဢမ်ႇတၢႆပွၵ်ႈ။ ပေႃးဝႃႈ ၼႂ်းမိူင်းဢၼ် လင်ႇၵႃႇ 10 ႁူဝ်ၼႆႉ ၶုၼ်ၽီလူးၼႆႉ သမ်ႉႁၢႆႉၼႃႇ ၵႂႃႇၺွပ်းဢဝ် ၽီပႂ်ႉၵျူဝ်ႇၼႃႇ မႃးၶင်ဝႆႉၼႃႇ ၺွပ်းဢဝ်ယဝ်ႉ မႃးၶင်ဝႆႉ ၶင်ဝႆႉ။ ၵမ်းၼႆႉ ၸဝ်ႈလိင်းႁႃႇၼုမၢၼ်ႇၼၼ်ႉလႄႈ ၶိုၼ်းၵႂႃႇၶျွတ်ႈၶဝ်ဝႃႈ ဢိူဝ်ႈ သူပဵၼ်ၵျူဝ်ႇတၢင်းၼၢင်းၼူၺ်ႇ ႁဝ်းမႃးၸွႆႈသူ သူၶိုၼ်းမိူဝ်းပႂ်ႉတၢင်းၼၢင်းၼူၺ်ႇၶိုၼ်းၼႃႇ၊ သူပဵၼ်ၵျူဝ်ႇတၢင်းၼၢင်းလႃႇ ဢိူဝ်ႈ ႁဝ်းလႆႈမႃးပွႆႇသူ သူၶိုၼ်းမိူဝ်းပႂ်ႉတၢင်းၼၢင်းလႃႇၶိုၼ်းၼႃႇ၊ သူပဵၼ်ၵျူဝ်ႇဢင်ႇၵႃႇ ပွႆႇသူလွတ်ႈဢႃႈ သူမိူဝ်းယူႇၶိုၼ်းတီႈဢင်ႇၵႃႇၶိုၼ်းၼႃႇ၊ ပွႆႇၶိုၼ်းၵျူဝ်ႇတင်းပႅတ်ႇလုၵ်ႈၶိုၼ်းၼႃႇ၊ ၸင်ႇၵွႆႈဝႃႈ ပဵၼ်မႃးၶိုၼ်း။ ၵူၼ်းၼႆႉဝႃႈ ဢၼ်ထုၵ်ႇတၢႆၵေႃႈတၢႆ ဢၼ်ထုၵ်ႇတၢႆၵေႃႈဢမ်ႇတၢႆ ပဵၼ်မႃးၶိုၼ်းၸိူင်ႉၼၼ်။ မိူဝ်ႈၵူႈပွၵ်ႈ ၽီလူးၼၼ်ႉ ၺွပ်းဢဝ်ၵႂႃႇဝႆႉပႅတ်ႈၼႃႇ ဢဝ်ၵႂႃႇၶင်ပႅတ်ႈ ၶဝ်ဢမ်ႇၸၢင်ႈႁႂ်ႈၸွႆႈၵူၼ်းႁဝ်းၼႆႉ ဢမ်ႇပႆႇထိုင်ၶိင်ႇတၢႆၵေႃႈတၢႆ မၢင်ၵေႃႉထိုင်ၶိင်ႇတၢႆၵေႃႈဢမ်ႇတၢႆပွၵ်ႈ မၼ်းၵႂႃႇၶင်ဝႆႉၼႃႇ။ မၼ်းပဵၼ်ထမ်ႇမၸၢတ်ႈ။ ၵမ်းၼႆႉ ပေႃးလိင်းႁႃႇၼုမၢၼ်ႇၼႆႉ ၶိုၼ်းမႃးၸွႆႈၶိုၼ်း ၸင်ႇၵွႆႈဝႃႈ ၵျူဝ်ႇၵူႈၵျူဝ်ႇၼႆႉ ၶိုၼ်းမိူၼ်ထမ်ႇမၸၢတ်ႈၶိုၼ်း။ ၵျူဝ်ႇၼႆႉ လႆႈမုၼ်လွပ်ႈၵမ်ႇၽႃႇဝႆႉၸိူင်ႉၼႆ၊ မၼ်းပဵၼ်တီႈယူႇၽႂ်တီႈယူႇမၼ်း တီႈယူႇၽႂ်တီႈယူႇမၼ်းဝႆႉ။ လိင်းႁႃႇၼုမၢၼ်ႇၼႆႉ မၼ်းၸွႆႈလႆႈ။ လႄႈၵေႃႈ တႃႇတေၵႂႃႇတိုၵ်းလႆႈ မိူင်းလင်ႇၵႃႇ 10 ႁူဝ်ၼႆႉ ၵူၼ်းၵေႃႉလႂ်ၵေႃႈ ဢမ်ႇပေႉလႆႈ၊ ၽီၵေႃႈ ဢမ်ႇပႆႇပေႉလႆႈၵွၼ်ႇ။ ဢမ်ႇလိူဝ်သေ ၶုၼ်သိၵျႃးမႃးၸွႆႈ ယင်းယၢပ်ႇ တႃႇတေတိုၵ်း တႃႇတေတိုၵ်းလႆႈ မိူင်းလင်ႇၵႃႇ 10 ႁူဝ်ၼႆႉ။ ၵူၺ်းၵႃႈ ႁႃႇၼုမၢၼ်ႇၼႆႉ ႁႃႇၼုမၢၼ်ႇၼႆႉ ၸွႆႈလႆႈၼႃႇ။ ႁႃႇၼုမၢၼ်ႇၼႆႉ ဝိၼ်ၶိုၼ်ႈၵၢင်ႁၢဝ်ႁေ ၵႂႃႇႁွတ်ႈၼႂ်းမိူင်းၼၼ်ႉလႆႈ ၼႂ်းမိူင်းလင်ႇၵႃႇ 10 ႁူဝ်ၼႆႉ။ ၵႂႃႇဢုပ်ႇၵႂႃႇလၢတ်ႈမၼ်းလီလီ မၼ်းၵေႃႈဢမ်ႇထွမ်ႇ။ မီးပွၵ်ႈ ဢဝ်ၾႆးၸုတ်ႇပႅတ်ႈမိူင်းၼၼ်ႉ မႆႈၵႂႃႇတင်းၼမ်။ ယဝ်ႉၵေႃႈ ဢမ်ႇပႆႇပေႉ ၶဝ်ၶိုၼ်းတိုၵ်းထႅင်ႈ။ တိုၵ်းထႅင်ႈၼႆႉ လိင်းႁၼုမၢၼ်ႇၼႆႉ ၸႂ်ႉဢလွင်း ၸိုဝ်ႈဝႃႈ ၸဝ်ႈရႃႇမ ယႃႇမလၵ်ႉၶၼ ဢၼ်ဝႃႈၵႂၢမ်းတႆးဝႃႈၼၼ်ႉၼႃႇ ယႃႇမလၵ်ႉၶၼ ၶဝ်သွင်ၵေႃႉပီႈၼွင်ႉၼႃႇ။ ပေႃးတၢင်းၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၽြႃးရၢမ်း ၽြႃးလၵ်ႉ ၼႃႇ။ ၽြႃးလၵ်ႉၼႆႉပဵၼ်ၼွင်ႉ ၽြႃးရၢမ်းၼႆႉပဵၼ်ပီႈ။ ၽြႃးရၢမ်းၼႆႉ ၸင်ႇၸုၵ်းၼိူဝ်ၵွင်းလင်ႁၼုမၢၼ်ႇႁႂ်ႈလႆႈ ၶိုၼ်ႈၵႂႃႇႁွတ်ႈၼိူဝ်မိူင်းလင်ႇၵႃႇသိပ်းႁူဝ်ၼႆႉ။ ႁႄႉၵေႃႈ တူဝ်လင်ႇၵႃႇသိပ်းႁူဝ်ၼႆႉ တူဝ်ယႂ်ႇတူဝ်လူင်ဢႃႉ ပေႃးယိုဝ်း ပိုၼ်ၵၢင်ႇၼႆႉ ယိုဝ်းၸပ်းႁူဝ်ၶၢတ်ႇၵႂႃႇ သမ်ႉမႃးတႅၼ်းထႅင်ႈႁူဝ် ယိုဝ်းၶၢတ်ႇၵႂႃႇ သမ်ႉမႃးတႅၼ်းထႅင်ႈႁူဝ်ၼႃႇ။ မၼ်းမီး 10 ႁူဝ်ဢႃႉ မၼ်းမီး 10 ႁူဝ် တေႃႇထိုင်ယိုဝ်းပုတ်းတင်း 10 ႁူဝ် ၸင်ႇၵွႆႈပေႉမၼ်းဢႃႉ။ ၽွၼ်းလီဢၼ်လႆႈၵူဝ်းၵႂၢႆႇ လိင်းႁၼုမၢၼ်ႇၼႆႉသမ်ႉ ၵူၼ်းၵေႃႉၼၼ်ႉၼႆႉ ပေႃးၽႂ်ၵူဝ်းၵႂၢႆႇၼႆႉ ၼႂ်းသိုပ်ႇပိုၼ်းဝႃႈ ပဵၼ်ၵူၼ်းၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင်ၼႃႇ။ ပေႃးဝႃႈၵူၼ်းၵေႃႉလႂ်လႄႈ ပဵၼ်ၸႂ်ဢူၼ်ႈၸႂ်ဢွၼ်ႇ ၸႂ်ဢမ်ႇၵႅၼ်ႇၶႅင် ၵူဝ်ပိူၼ်ႈ ဢၢႆပိူၼ်ႈ ဢမ်ႇၼၼ်ၵေႃႈ တူဝ်ၶိင်းဢမ်ႇမီးႁႅင်း ပိူၼ်ႈလႆႈယူႇလီတႃႇသေႇ ႁဝ်းၼႆႉ ၵမ်းၼိုင်ႈပဵၼ်မဵဝ်း ၵမ်းၼိုင်ႈပဵၼ်မဵဝ်း ဢွၼ်ႇဢႄၼႃႇ ဢူၼ်ႈဢွၼ်ႇၼႃႇ ဢွၼ်ႇဢႄၼႃႇ။ ၸိူဝ်းၼႆႉ ပေႃးႁဝ်းၵူဝ်းၵႂၢႆႇ ႁၼုမၢၼ်ႇၼႆႉ ဢမ်ႇပဵၼ် လွင်ႈဢွၼ်ႇဢွၼ်ႇၼႆႉ ဢမ်ႇပဵၼ် ႁဝ်းတေပဵၼ်ၵူၼ်းၵႅၼ်ႇၶႅင် ယူႇလီမီးႁႅင်း တႃႇသေႇ။ ၵႃႇထႃႇမၼ်းၵေႃႈ ႁႂ်ႈဝႃႈ ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈၼႃႇ၊ ၵၢင်ၼႂ်ၸဵတ်းၵမ်း ၵၢင်ၶမ်ႈၸဵတ်းၵမ်း၊ လွတ်ႈၼမေႃးတသ်သ သၢမ်ၵမ်း ႁေၵေႃႈ သိုပ်ႇဝႃႈ ဢုင်ႇ ႁႃႇၼု မႃႇၼ ၼသင်ႇ သတင်ႇ၊ ႁႃႇၼု မႃႇၼ ၼသင်ႇ သတင်ႇ၊ ႁႃႇၼု မႃႇၼ ၼသင်ႇ သတင်ႇ ဝႃႈၸိူင်ႉၼႆတိၵ်းတိၵ်းၼႃႇ၊ ဝႃႈၸိူင်ႉၼႆတိၵ်းတိၵ်း။ ဝႃႈၸပ်းသူပ်းတႃႇသေႇ ႁေႃႈလူတ်ႉယူႇၵေႃႈဝႃႈ ႁေႃႈၵႃးယူႇၵေႃႈဝႃႈ ၶီႇၵႃးယူႇၵေႃႈဝႃႈ ပႆတၢင်းယူႇၵေႃႈဝႃႈ ႁဵတ်းၵၢၼ်ယူႇၵေႃႈဝႃႈ ၵႃႉၶၢႆယူႇၵေႃႈဝႃႈ တိုၵ်းသိုၵ်းယူႇၵေႃႈဝႃႈ သွၼ်ၵၢၼ်ယူႇၵေႃႈဝႃႈၼႃႇ ဝႃႈၸပ်းသူပ်းတႃႇသေႇ ၵေႃႈၼႆ ႁဝ်းတေပဵၼ်ၵူၼ်းဢၼ်မီးႁႅင်း တိၼ်ၵေႃႈဝဝ် ပၢႆတၢင်းၵေႃႈတိၼ်ဝဝ် ၵႂၢင်လႂ်ၵေႃႈဢမ်ႇႁိူဝ်ႉ ထၢတ်ႈၸႂ်ၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင် ယူႇလီၼႃႇ ယူႇလီ ဢႃႇယုယိုၼ်းယၢဝ်းလႆႈ။ ၶုၼ်ႁေႃၶမ်းတီႈမိူင်းၼႆႉၼႃႇ ၶုၼ်ႁေႃၶမ်းၸဝ်ႈဢၼ်ထူၼ်ႈၵဝ်ႈၼႆႉ ႁဵတ်းဝႆႉတႃႇသေႇ လိင်းႁႃႇၼုမၢၼ်ႇၼႆႉ ႁဵတ်းဝႆႉတီႈပလၢင်ႇမၼ်းၸဝ်ႈၼင်ႈၼႆႉ ၽၢႆႇၼႆႉတူဝ်ၼိုင်ႈ ၽၢႆႇၼႆႉတူဝ် ၽၢႆႇသၢႆႉတူဝ် ၽၢႆႇၶႂႃတူဝ် ႁဵတ်းဝႆႉတႃႇသေႇၶႃႈ။ ႁဵတ်းတီႈၼင်ႈၼႃႇ တီႈၼင်ႈ တီႈၸဝ်ႈၼင်ႈၼၼ်ႉ ပိူၼ်ႈႁဵတ်းႁၢင်ႈဝႆႉ ႁဵတ်းဝႆႉၶႃႈ။ ယဝ်ႉၵေႃႈ ပေႃးပဵၼ်ၶိူင်ႈမၢႆၸဝ်ႈၼႆၵေႃႈ ပႃးမႃးၵမ်းလဵဝ် လိင်းႁႃႇၼုမၢၼ်ႇၼႆႉၼႃႇ ပႃးမႃးၵမ်းလဵဝ်။ ၶုၼ်ႁေႃၶမ်းၵေႃႈၼပ်ႉထိုဝ် ၶုၼ်ႁေႃၶမ်းၵေႃႈဢဝ်သွင်ႇ ၶုၼ်ႁေႃၶမ်းၵေႃႈဢဝ်ဝႆႉတီႈပလၢင်ႇၸဝ်ႈၼႃႇ။ ပေႃးႁၼ် ပေႃးဝႃႈၸဝ်ႈၶုၼ်ႁေႃၶမ်းထူၼ်ႈၵဝ်ႈၼႆႉ ပေႃးႁၼ်ၸဝ်ႈၼႆႉ ၼိုင်ႈ တၢင်းၼႃႈၼႆႉ တေမီးၵႃႇလူၼ်ႇၼႃႇ ၵႃႇလူၼ်ႇၼႆႉ တေၵီႈပိၵ်ႇႁေၵႂႃႇတၢင်းၼႃႈ ဢၼ်တီႈမီးတၢင်းၼႃႈပိူၼ်ႈ ၼႆႉပဵၼ်ၶိူင်ႈမၢႆၼႃႇ။ ယဝ်ႉၵေႃႈ တၢင်းၶၢင်ႈတၢင်းၼႆႉ တေမီးလိင်းႁႃႇၼုမၢၼ်ႇဝႆႉၼႃႇ လိင်းႁႃႇၼုမၢၼ်ႇဝႆႉ။ မၼ်းပဵၼ်မဵဝ်းလီၼႃႇ မၼ်းပဵၼ်မဵဝ်းလီ။ ယဝ်ႉၵေႃႈ ပေႃးဝႃႈၽႂ်ၺႃးတၢင်းမႆႈၼႃႇ ပေႃးၽႂ်ၺႃးတၢင်းမႆႈ မိူၼ်ၼင်ႇဝႃႈ မႆႈမႆႈႁွၼ်ႉႁွၼ်ႉ လိူတ်ႇလိူတ်ႇမႆႈမႆႈ ပေႃးၼႆၸိုင် ႁႂ်ႈၵႂႃႇဝႆႈၸဝ်ႈႁႃႇၼုမၢၼ်ႇၼၼ်ႉလႄႈ ပေႃးဝႃႈ ပေႃးပႆႇမီးၵေႃႈ ၵေႃႈဝႆႉၼႃႇ ၵႂႃႇႁႃဝႆႉ ပေႃးမီးၵေႃႈ ဝႆႉၵႃႈႁိူၼ်းႁဝ်းၼၼ်ႉၼႃႇ။ ဢၼ်ၼႆႉ ပူၼ်ႉတၢင်းမႆႈလႆႈၼႃႇ။ ပေႃးဝႃႈ ၼႂ်းသိုၵ်းပိုၼ်း မၼ်းၸဝ်ႈၼႆႉ ၽႂ်လႂ်တုၵ်ႉၶ မၼ်းၸဝ်ႈၸွႆႈ၊ ၽႂ်လႂ်လိူတ်ႇမႆႈ မၼ်းၸဝ်ႈပၼ်တၢင်းၵတ်းယဵၼ်၊ ၽႂ်လႂ်ဢမ်ႇမီးႁႅင်း မၼ်းၸဝ်ႈၸွႆႈပၼ်ႁႂ်ႈမီးႁႅင်းမႃး၊ ၽႂ်လႂ်ဢၼ် တိုင်ႇႁႃၸဝ်ႈၼႆႉ ႁွင်ႉႁႃၸဝ်ႈၼႆႉ မၼ်းၸဝ်ႈမႃးၸွႆႈ မၼ်းၸဝ်ႈမႃးၸွႆႈ။ ပေႃးဝႃႈ တၢင်းမိူင်းထႆးၼႆႉ မၼ်းၵေႃႈပဵၼ် ႁႃႇၼုမၢၼ်ႇၼႆၼေႃႈ၊ ႁႃႇၼုမၢၼ်ႇ။ ပေႃးၼႂ်းသိုၵ်းပိုၼ်း မိူင်းဢိၼ်းတီးယႃးၵေႃႈ သမ်ႉပဵၼ်ႁႃႇၼုမၢၼ်ႇၼႆၵႂႃႇဢႃႈ။ ၵူၺ်းၵႃႈ ပေႃးတူၺ်း ၼႂ်းၼင်မိူင်းၶႄႇ ၼႂ်းဝီႇတီႇဢူဝ်ႇမိူင်းၶႄႇသမ်ႉ ၼႂ်းၼင် ၼႂ်းဝီႇတီႇဢူဝ်ႇၸဝ်ႈၶုၼ်ႁွင်ၼၼ်ႉၼႃႇ ဢၼ်ၼၼ်ႉသမ်ႉ ဢၢႆႈလိင်းၼႃႇ မေႃလိင်း။ ၼႂ်းၼင် ၼႂ်းဝီႇတီႇဢူဝ်ႇၸဝ်ႈၶုၼ်ႁွင်ၼၼ်ႉသမ်ႉ မီးလိင်းႁေ မူႁေ မႃႉႁေ ယဝ်ႉၵေႃႈ ၽီၼမ်ႉႁေ ၼေႃႈ။ မီးဢၢႆႈမူပီးႁေ ၼႃႇ၊ ယဝ်ႉၵေႃႈ ၽီၼမ်ႉႁေ လိင်းႁေၼႃႇ ၸွမ်းၸဝ်ႈၶုၼ်ႁွင်ၵႂႃႇပၢင်းပဵၼ်တၵၢတ်ႈသၢမ်ၵွင်ၼၼ်ႉ ၼၼ်ႉၵေႃႈ ပဵၼ်လိင်းၼင်ႇၵဝ်ႇၼႃႇ၊ ပဵၼ်လိင်းၼင်ႇၵဝ်ႇ။ လိင်းဢၼ်ၼၼ်ႉၵေႃႈ ဢၼ်လိင်းဢၼ်မီးၼႂ်းၸဝ်ႈၶုၼ်ႁွင်ၼႆႉၵေႃႈ မီးဢၼ်ပေႉလႄႈ မီးဢၼ်ပေႉ ၶိုၼ်ႈလူင်းၵႂႃႇမိူင်းငရၢႆးၵေႃႈလူင်းလႆႈ၊ ၶိုၼ်ႈမႃးမိူင်းၵူၼ်းၵေႃႈလႆႈ၊ ဝိၼ်ၶိုၼ်ႈမိူဝ်းႁွတ်ႈမိူင်းၼိပ်ႉပၢၼ်ႇၵေႃႈလႆႈၼႃႇ။ ၼႆႉပဵၼ်လိင်းဢၼ်ယူႇၼႂ်းဝီႇတီႇဢူဝ်ႇၸဝ်ႈၶုၼ်ႁွင်ၼၼ်ႉၼႃႇ။ ၵမ်းၼႆႉ ဢၼ်ၶႃႈလၢတ်ႈမႃးၼႆႉသမ်ႉ တီႈၼႂ်းမိူင်းထႆးၼႃႇ ပိူၼ်ႈဝႃႈ မိူင်းထႆးႁေ တင်းမိူင်းဢိၼ်းတီးယႃးၼႆႉ မိူၼ်ၵၼ်ၼႃႇ ဢူင်းလဵဝ်ၵၼ်ၼႃႇ ၼႃႇ ႁႃႇၼုမၢၼ်ႇမိူၼ်ၵၼ်ၼႃႇ။ ဢၼ်ယႂ်ႇယႂ်ႇ ဢူင်းတႃႇၼႆႉၵေႃႈမီးၼႃႇ ပိူၼ်ႈႁဵတ်းဝႆႉၼႃႇ ဢၼ်ယႂ်ႇယႂ်ႇၵေႃႈမီး။ ယဝ်ႉၵေႃႈ ဢၼ်ၼႆႉၶႃႈၵေႃႈတိုၵ်ႉလႆႈမႃးၵႄႈ ဢၼ်ၼႆႉၶႃႈၵေႃႈႁႃလႆႈမႃး။ ဢၼ်ၼႆႉပဵၼ်တွင်း ပုၼ်ႈတႃႇႁွႆႈၶေႃးၼႃႇ။ ဢၼ်ၼႆႉၵေႃႈ ၶႃႈတိုၵ်ႉၵႂႃႇႁႃလႆႈမႃး။ ဢၼ်ၼႆႉပဵၼ် ႁႃႇၼုမၢၼ်ႇၼႃႇ ႁႃႇၼုမၢၼ်ႇ။ ပေႃးဝႃႈသွင်ႇ ပေႃးသွင်ႇပၼ်ၼႆ ႁဝ်းၵေႃႈႁွႆႈၶေႃးဝႆႉတီႈၼႆႈ ႁွႆႈၶေႃးဝႆႉ။ ယဝ်ႉ ပေႃးႁဝ်းဝႆႈၼႆၵေႃႈ ႁဝ်းလွတ်ႈ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ သၢမ်ၵမ်းႁေၵေႃႈ လွတ်ႈၵႃႇထႃႇၸဝ်ႈ ႁႃႇၼုမႃႇၼ ၼ သင်ႇသတင်ႇ၊ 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 ႁႃႇၼုမႃႇၼ ၼ သင်ႇသတင်ႇ။ သႃႇထု သႃႇထု သႃႇထု။ ဝႃႈၸိူင်ႉၼႆ ၸွႆႈႁႂ်ႈ ပေႃႈမႄႈပီႈၼွင်ႉၶဝ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးထၢတ်ႈၸႂ် ၵႅၼ်ႇၶႅင် တူဝ်ၶိင်းၵႅၼ်ႇၶႅင် ဢႃႇယုမၼ်ႈၶွၼ်ယိုၼ်း ဢႃႇယုယိုၼ်းယၢဝ်း ၼႃႇ။ ၶႃႈႁၼ်ၵူၼ်း ဢၼ်ပိူၼ်ႈဝႃႈ ၼၵ်ႉထုရၵိတ်ႉၽၼ်းလၢၼ်ႉၼႆၼႃႇ ပေႃးပဵၼ်မိူင်းထႆးၼႃႇ ၶဝ်ၸဝ်ႈၼႆႉ မီးငိုၼ်းပဵၼ်ႁဵင်လၢၼ်ႉဝႃႈ ဢၼ်ႁဝ်းၶႃႈလႆႈႁူပ်ႉလႆႈႁၼ်ၼႃႇ။ ၶႃႈၵေႃႈလႆႈလၢတ်ႈတေႃႇၶဝ်ၸဝ်ႈ ၶဝ်ၸဝ်ႈႁွႆႈႁၢင်ႈၼႆ ၶဝ်ၸဝ်ႈႁွႆႈဢူင်းၼႆႉၶႃႈ ၼႃႇ ဢူင်းလဵဝ်ၼႆႉ ၶဝ်ႁွႆႈဢၼ်ၼႆႉၼႃႇ။ ၶဝ်ၼႆႉမီးငိုၼ်း 10,000 လၢၼ်ႉဝႃႈ ပၢႆးမၢၵ်ႈမီးၶဝ်ၼႆႉ ပိူၼ်ႈႁွင်ႉဝႃႈ ၼၵ်ႉထုရၵိတ်ႉၽၼ်းလၢၼ်ႉ။ ၵူၼ်းဢၼ်ၸိူဝ်းမီးငိုၼ်း ၸိူဝ်းၼႆႉမီးငိုၼ်းပဵၼ်ႁဵင်လၢၼ်ႉဢႃႇ ၶႃႈၵေႃႈလႆႈယူႇၸမ်ၶဝ် မိူဝ်ႈၶႃႈလႆႈယူႇၸမ်ၶဝ် ၶႃႈတူၺ်း ၶႃႈဝႃႈ သူၸဝ်ႈႁွႆႈသင်ဢႃႈ ႁွႆႈဢူင်းလဵဝ်ၼႆႉ ႁွႆႈႁႃႇၼုမၢၼ်ႇ ႁႃႇၼုမၢၼ်ႇၼႆဝႃႈ ႁႃႇၼုမၢၼ်ႇ။ ပေႃးဝႃႈ ႁႃႇၼုမၢၼ်ႇၼႆႉ မၼ်းပဵၼ်မုၼ်ၸဝ်ႈႁဵတ်းၼႃႇ ၵူၼ်းႁဵတ်းမၼ်းပဵၼ်မုၼ်ၸဝ်ႈ မုၼ်ၸဝ်ႈၼင်ႈၵျွင်းၵမ်းလဵဝ် ၸဝ်ႈၵွၼ်းၵျွင်းၵမ်းလဵဝ်။ ပေႃးပိူၼ်ႈႁဵတ်းဢွၵ်ႇမႃးၼႆ မီးၵူၼ်း ပိူၼ်ႈဝႃႈႁိုဝ် ၵႂၢမ်းတႆးႁဝ်းၼႆႉ ပေႃးဝႃႈ ၵျွင်းလႂ်ႁဵတ်းၼႆၵေႃႈ ပိူၼ်ႈၵေႃႈ သႂ်ႇၸိုဝ်ႈဝႆႉၼႃႇ သႂ်ႇၸိုဝ်ႈဝႆႉဝႃႈ ၶႃႈတေဢဝ်သူႇၼိုင်ႈ ၶႃႈတေဢဝ်သွင်သူႇ ၶႃႈတေဢဝ်သၢမ်သူႇ ၶႃႈတေဢဝ်ၼၼ်ႉၼႆလႄႈ ၵေႃႈသႂ်ႇၸိုဝ်ႈဝႆႉ မၼ်းၸင်ႇၵွႆႈလႆႈ။ မၼ်းပဵၼ်မုၼ်ၸဝ်ႈၶဝ်ႁဵတ်း မုၼ်ၸဝ်ႈဢၼ်ၼင်ႈၵျွင်း ပဵၼ်ၸဝ်ႈသြႃႇ ၸဝ်ႈၵွၼ်းၵျွင်း ပိူၼ်ႈႁဵတ်းၼႃႇ။ မၼ်းပဵၼ်မဵဝ်းထွတ်ႈမဵဝ်းမျၢတ်ႈမိူၼ်ၵၼ်ၼႃႇ။ ဢၼ်ၼႆႉ ဢၼ်ၵူၼ်းဢၼ်ႁွႆႈၼႃႇ ႁွႆႈၸဝ်ႈလဵဝ်ၼႆႉ ႁမ်ႉထႅင်ႈ မီးၵူၼ်းလူင်ၵေႃႉၼႃႇ မီးၵူၼ်းလူင်ၵေႃႉ ၸိုဝ်ႈၼႆႉဢမ်ႇလၢတ်ႈ တႄႇဝႃႈ မၼ်းယႂ်ႇၼႃႇ ယႃႇထုင်းသုင်ၼႃႇ ၼႂ်းထႆးၼႆႉ မၼ်းၵေႃႈႁွႆႈဢူင်းလဵဝ်ၼႆႉၶႃႈ ႁွႆႈၸဝ်ႈလဵဝ်ၼႆႉၶႃႈၼႃႇ။ ႁွႆႈတိၼ်ႁွႆႈၸဝ်ႈလဵဝ်ၼႆႉ ႁွႆႈတႃႇသေႇၶႃႈ။ ပွင်ၶဝ် ပိူၼ်ႈႁွင်ႉဝႃႈ ၶဝ်ႈသၽႃး ၶဝ်ႈလုတ်ႉတေႃႇၼႆႉ ၵႂၢမ်းတႆးဝႃႈၼေႃႈ ၶဝ်ႈၼႂ်းလုတ်ႉတေႃႇ မၼ်းၵေႃႈ တိုၼ်းႁွႆႈဝႆႉတၢင်းၼွၵ်ႈသိူဝ်ႈၼႆႉၼႃႇ ႁွႆႈဝႆႉတၢင်းၼွၵ်ႈသိူဝ်ႈ။ ယဝ်ႉၵေႃႈ ၵူၼ်းဢၼ်လႆႈၵႂႃႇထၢႆႇ ပိူၼ်ႈႁွင်ႉဝႃႈ ၵူၼ်းဢၼ်မီးၵႅမ်ႇမရႃႇ ၵွင်ႈထၢႆႇၼၼ်ႉၼႃႇ ပိူၼ်ႈသုမ်းမႃးၸမ်ၸမ် ပိူၼ်ႈသုမ်းမႃးတူၺ်း ပိူၼ်ႈသုမ်းမႃး ဢဝ်ဝႆႉမႃး ၸဝ်ႈၸမ်ၸမ်မႃးတူၺ်း ႁွႆႈသင်ဢေႈ မီးဢူင်းလဵဝ်ၼႆႉ ႁွႆႈဝႆႉသင်ၼႆ ပိူၼ်ႈႁူႉဝႃႈ ဢေႃႈ ႁွႆႈႁႃႇၼုမၢၼ်ႇ ၸဝ်ႈလဵဝ်ၼႃႇ ၸိူင်ႉၼႆၵေႃႈမီးၶႃႈ။ ၼၼ်ႉတႄႉ ပဵၼ်တၢင်းယုမ်ႇယမ် ၵေႃႉလႂ်ၵေႃႉၼၼ်ႉၵေႃႈ ႁဝ်းဝႃႈၼေႃႈ ၵူၼ်းႁဝ်းၵေႃႉလႂ်ၵေႃႉၼၼ်ႉ ယုမ်ႇၵေႃႈမိူၼ်ၵၼ်ၼႃႇ။ မၢင်ၵေႃႉၵေႃႈ ႁွႆႈၸဝ်ႈသီႇဝလီႇ မၢင်ၵေႃႉၵေႃႈ ႁွႆႈၸဝ်ႈဢုပၵုတ်ႈ မၢင်ၵေႃႉၵေႃႈ ႁွႆႈၸဝ်ႈသြႃႇတေႃႇ မၢင်ၵေႃႉၵေႃႈ ႁွႆႈ ၸွမ်းၼင်ႇဢၼ်တၢင်းယုမ်ႇယမ် ၸဝ်ႈၵဝ်ႇမီးၼၼ်ႉၼႃႇ ယုမ်ႇၽႂ်ယုမ်ႇမၼ်း။ ဢၼ်ၼၼ်ႉတႄႉ ဢၼ်လုင်းသြႃႇႁဝ်းမႃးတၢင်ႇလၢတ်ႈၼႄၼႆႉၵေႃႈ တူဝ်လုင်းသြႃႇၵေႃႈယုမ်ႇ ယဝ်ႉၵေႃႈ တူဝ်လုင်းသြႃႇၵေႃႈ ဢူင်းယႂ်ႇယႂ်ႇတႄႉ ဝႆႉတီႈၶိင်ႇၽျႃး တႄႉမီးဝႆႉႁိုင်ဢႃႈ။ တႄႇဝႃႈ ဢၼ်ၼၼ်ႉတႄႉ တိုၵ်ႉလႆႈမႃးၵူၺ်း။ ယဝ်ႉၵေႃႈ ၶႂ်ႈမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ဝႃႈ မၼ်းၸွႆႈႁဝ်းၶႃႈလႆႈၼႃႇ။ ၵူၼ်းၵေႃႉလႂ်မီး ၸႂ်ဢူၼ်ႈဢွၼ်ႇ ၸႂ်ဢွၼ်ႇဢႄ ထၢတ်ႈၸႂ်ဢမ်ႇၵႅၼ်ႇၶႅင် ၼမ်ႉၸႂ်ဢမ်ႇၵႅၼ်ႇၶႅင် တၢင်းႁတ်းႁၢၼ်ဢမ်ႇမီး ႁႅင်းတူဝ် ႁႅင်းၸႂ် ႁႅင်းတိၼ် ႁႅင်းမိုဝ်း ဢမ်ႇၵႅၼ်ႇၶႅင် ၸိူဝ်းၼႆႉ သွင်ႇဢၼ်ၼႆႉၶႃႈလႃႈ။ ပေႃးဝႃႈသွင်ႇဢဝ်ၼႆသမ်ႉ သူၸဝ်ႈ လွတ်ႈၵႃႇထႃႇၸဝ်ႈ ၵူႈဝၼ်းၵူႈဝၼ်းၼႃႇ ၵူႈၶမ်ႈၵူႈၼႂ် ၵူႈၶမ်ႈၵူႈၼႂ် လွတ်ႈၵႃႇထႃႇ သူၸဝ်ႈႁၼ်ဢၵျူဝ်းၵမ်းလဵဝ်။ ႁဵတ်းႁႂ်ႈတူဝ်သူၸဝ်ႈၼႆႉ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းတိၼ်ဝဝ်မိုဝ်းဝဝ်ၼႆဢေႃႈ ၵႂၢမ်းတႆးတေႃႈၼႃႇ ဢမ်ႇၸႂ်ႈၵူၼ်းလၵ်းၵူၼ်းလႅတ်း ပဵၼ်ၵူၼ်းတိၼ်ဝဝ်မိုဝ်းဝဝ် ႁႅင်းတူဝ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင်ၶိုၼ်ႈမႃးၵမ်းလဵဝ်ၶႃႈၼႃႇ။ ပဵၼ်ၸိူင်ႉၼၼ် တိၼ်ဝဝ်မိုဝ်းဝဝ် တိၼ်လႅတ်းမိုဝ်းလႅတ်း ႁဝ်းၶႃႈတူၺ်းလူး လင်ႇၵႃႇ ၼႂ်းလိင်းတၵႃႇလိင်းၼႆႉ မၼ်းတိုၼ်းလႅတ်းၵူႈတူဝ်ၶႃႈၼႃႇ။ တူၺ်းၼႂ်းၼင် တူၺ်းၼႂ်းဝီႇတီႇဢူဝ်ႇ ၸဝ်ႈၶုၼ်ႁွင်ၵေႃႈ ဢၢႆႈလိင်းၵေႃႈလႅတ်းၼႃႇ ႁူႉၵူႈမဵဝ်း ႁၼ်ၵူႈမဵဝ်း လႅတ်း တင်းၺၢၼ်ႇပိင်ႇၺႃႇ ဢၼ်ပွင်လပ်းတၢႆတူၺ်း ၵူၼ်းၼႆႉပဵၼ်ၽီ ၵူၼ်းၼႆႉပဵၼ်ၵူၼ်းႁႃႉၼႆ ႁူႉၵမ်းလဵဝ်ၼႃႇ ဢၢႆႈလိင်းၼႃႇ။ ဢၼ်ႁႃႇၼုမၢၼ်ႇၼႆႉၵေႃႈႁူႉၼႃႇ ႁႃႇၼုမၢၼ်ႇၼႆႉၵေႃႈႁူႉ မိူဝ်ႈမၼ်းလႆႈယိပ်းသိုၵ်းၶႄၵႂႃႇပႂ်ႉယၢမ်းဝႃႈ မၼ်းၶိုၼ်ႈမိူဝ်းယူႇၼိူဝ်လွႆတူၺ်း မၼ်းဝႃႈ ပေႃးယူႇၼိူဝ်လွႆၼႆႉ ႁၼ်ၶိုင်ႈ ႁၼ်ၶိုင်ႈ တပ်ႉသိုၵ်းၶႃႈၼႆႉ ၼမ်ၼႃႇ။ မၼ်းၶိုၼ်ႈမိူဝ်းယူႇၼိူဝ်လိူၼ်ၼႃႇ ၼင်ႈၼိူဝ်လိူၼ်ၼႆႉ တူၺ်းလူင်းမႃး သၢႆတႃၸဝ်ႈၵေႃႈလီ ယုၵ်ႉမၼ်းၼင်ႈၼိူဝ်လိူၼ်ႁႂ်ႈလႆႈ ၵေႃႈတူၺ်းလူင်းမႃး သိုၵ်းမၼ်းဢၼ်ၼွၼ်းၼိူဝ်ပၢင်ႇၼႆႉ ႁၼ်ၵူႈၵေႃႉၼႃႇ။ မၼ်းပႂ်ႉယၢမ်းပၼ်ၵႃႈ မၼ်းပႂ်ႉယၢမ်းပၼ်တပႄးမၼ်းၼႃႇ။ တပႄးၼႆႉ ၼွၼ်းၼိူဝ်ပၢင်ႇ ၶႅပ်းပၢင်သိုၵ်းႁႂ်ႈၼွၼ်း။ မၼ်းသမ်ႉလႆႈဝႃႈ မိူဝ်ႈၵူၼ်းသိုၵ်းၶဝ်ၼွၼ်းၼႆႉ ၵူဝ်မီးၽေး မၼ်းသမ်ႉပႂ်ႉယၢမ်းၼၼ်ႉၵႃႈ ပႂ်ႉယၢမ်း။ ၵူၺ်းၵႃႈ မၼ်းမိူဝ်းယူႇၼိူဝ်လွႆသုင်ၵႃႈၵူၺ်း မၼ်းႁၼ်ၼိုင်ႈၶိုင်ႈၵူၺ်း ဢမ်ႇႁၼ်မူတ်း။ ၵႃႈၼႆႉ မၼ်းၸင်ႇၶိုၼ်ႈမိူဝ်းယူႇၼိူဝ်လိူၼ်ပုၼ်ႉ ယူႇၼိူဝ်လိူၼ် ၼင်ႈၼိူဝ်လိူၼ်ၼႆႉ တူၺ်းလူင်းမႃးၸိူင်ႉၼႆ။ ၼႂ်းဢပုမ်ႇၵေႃႈဝႃႈၼၼ် ယဝ်ႉၵေႃႈ ၼႂ်းဝီႇတီႇဢူဝ်ႇၵေႃႈ ၶဝ်ႁဵတ်းၸိူင်ႉၼၼ်ဝႆႉ။ ဢူင်းၵႃႈႁိုဝ်ၶႃႈ ပေႃႈသြႃႇၼႃႇ။ ပေႃႈသြႃႇပူႇၸႃႇမႃးတႄႉ 700 ဢႃႈ 700 ပေႃႈသြႃႇပူႇၸႃႇမႃး ဢၼ်ၼႆႉပဵၼ်တွင်းၶႃႈ ပဵၼ်တွင်း 700 ၶႃႈ။ ပေႃးဢမ်ႇဢဝ်ပႃးသၢႆ ပေႃးဢမ်ႇဢဝ်ပႃးႁိူၼ်းၼႆႉ တေဢမ်ႇထိုင် 700 ပေႃးဢဝ်ၼႂ်းလၢႆလၢႆၵေႃႈ ဢၼ်ၼႆႉ ပေႃႈသြႃႇၸႂ်ႉၶဝ်သႂ်ႇပၼ်။ ဢၼ်ၼႆႉၵေႃႈ မၼ်းသႂ်ႇယၢင်ႇလီၶႃႈၼႆႉ သႂ်ႇၵွပ်ႇမၼ်းပဵၼ်ငိုၼ်း ယဝ်ႉၵေႃႈ ၸိူၵ်ႈမၼ်းတေပဵၼ် ၼႆႉမၼ်းၶၢတ်ႇငၢႆႈငၢႆႈၶႃႈ မၼ်းပဵၼ် ပိူၼ်ႈႁွင်ႉသင် ပိူၼ်ႈႁွင်ႉဝႃႈ ၼႅင်လုၼ်ႇၼႆယဝ်ႉ ၵႂၢမ်းတႆး ၼႅင်လုၼ်ႇၼၼ်ႉၼေႃႈ။ ၶၢတ်ႇလႆႈငၢႆႈငၢႆႈၶႃႈ သၢႆၼႆႉ။ ပေႃးဢဝ်ၾႆးၸုတ်ႇဢဝ် ၸင်ႇၵွႆႈလႆႈၼႆႉ ပေႃးဢမ်ႇဢဝ်ၾႆးၸုတ်ႇဢဝ် မၼ်းၶၢတ်ႇလႄႈ ၸိူင်ႉၼႆ။ ၵႃႇထႃႇၵေႃႈလွတ်ႈဢေႃႈ ပေႃးသူၸဝ်ႈပႆႇမီးတူဝ်ၸဝ်ႈ လွတ်ႈၵႃႇထႃႇၵေႃႈလႆႈယူႇၼႃႇ။ ၼမေႃးတသ်သ သၢမ်ၵမ်း ယဝ်ႉၵေႃႈဝႃႈ ဢုင်ႇ ႁႃႇၼုမႃႇၼ ၼသင်ႇသတင်ႇ ႁႃႇၼုမႃႇၼ ၼသင်ႇသတင်ႇ ႁႃႇၼုမႃႇၼ ၼသင်ႇသတင်ႇ သူၸဝ်ႈလွတ်ႈတိၵ်းတိၵ်းဢႃႈ သူၸဝ်ႈတေလႆႈႁပ်ႉၽလင်း ႁပ်ႉထၢတ်ႈမၼ်းဝႃႈ မီးတူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် တူဝ်လႅတ်းၸႂ်လႅတ်း တိၼ်ဝဝ်မိုဝ်းဝဝ် ပႆတၢင်းၵေႃႈဢမ်ႇႁူႉႁိူဝ်ႉ ပဵၼ်မႃးၸိူင်ႉၼၼ်ၶႃႈ။ လွတ်ႈၵႃႇထႃႇၵေႃႈလႆႈ ၵႃႈၸူဝ်ႈသူၸဝ်ႈပႆႇလႆႈသိုဝ်ႉ ၵူၺ်းၵႃႈ ပေႃးသိုဝ်ႉလႆႈၵေႃႈ သိုဝ်ႉလႃႈၼႃႇ သိုဝ်ႉ မီးၸွမ်းၵျွင်းၶႃႈ မဵဝ်းၼႆႉ မၼ်းမီးတီႈၵျွင်းၶႃႈ တီႈမၼ်းပဵၼ်တီႈၵျွင်းႁဵတ်းၶႃႈၼႆႉ ဢၼ်တီႈလုင်းသြႃႇၵႂႃႇသင်ႇမႃးၼႆႉၵေႃႈ ဢဝ်မႃးတီႈၵျွင်းၶႃႈၼႆႉ မၼ်းပဵၼ်မုၼ်ၸဝ်ႈၶဝ်ၵေႃႈ ႁတ်းႁဵတ်းၸိူင်ႉၼႆ ပေႃးၵူၼ်းထမ်ႇမတႃႇတႄႉ ဢမ်ႇႁတ်းႁဵတ်းၶႃႈ မၼ်းႁဵတ်းဢမ်ႇလႆႈၵေႃႈ ပေႃးၵူၼ်းထမ်ႇမတႃႇၼႆႉ ႁဵတ်းဢမ်ႇလႆႈ ပႃႇရမီႇဢမ်ႇပေႃးၼႃႇ ဢၼ်တီႈႁဵတ်းလႆႈၼႆႉ မီးၽြႃးသူင်ႇဢူင်းၸဝ်ႈ မုၼ်ၸဝ်ႈလူင်ၶဝ် ၸဝ်ႈသြႃႇၼင်ႈၵျွင်း ဢၼ်ပိူၼ်ႈဝႃႇသၼႃႇမိူၼ်ၵၼ် သွင်သၢမ်ၵျွင်း ပွင်ၵၼ်ႁဵတ်းၼႃႇ ႁဵတ်းၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ လၢတ်ႈၼႄ လွင်ႈၶူဝ်းသွင်ႇထႅင်ႈမဵဝ်းၼေႃႈ။ မိူဝ်ႈဝႃးမိူဝ်ႈသိုၼ်းၵေႃႈ လၢတ်ႈလွင်ႈၸဝ်ႈသီႇဝလီ လၢပ်ႈလီ ၸဝ်ႈသင်ႇၵေႇၸေး လၢပ်ႈလီ ၸဝ်ႈဢုပၵုတ်ႈ ပေႉၽေး ၸိူဝ်းၼႆႉၵေႃႈ လၢတ်ႈၵႂႃႇယဝ်ႉ။ မၼ်းပဵၼ်ၶွင်လီၼႃႇ ပဵၼ်ၶွင်လီ ဢၼ်ပိူၼ်ႈတႃႇသွင်ႇႁႂ်ႈႁဝ်းၵေႃႈ ၸွႆႈႁဝ်းၼႃႇ ၸွႆႈႁဝ်းၼႂ်းၵၢၼ်ႁႃၵိၼ်ႁႃယမ်ႉ ၼႂ်းၵၢၼ်ဢၼ်ႁဝ်းလူဝ်ႇႁဵတ်းၵိၼ်လဵင်ႉတွင်ႉႁဝ်းၼႆႉ ႁႂ်ႈႁႃၵိၼ်ငၢႆႈ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေး ႁႂ်ႈမီးလွင်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ယဝ်ႉၵေႃႈ မီးလၢပ်ႈလီသုၼ်ႇလီ ႁဵတ်းတေႃႇၵေႃႈမၢၼ် ႁဵတ်းၵၢၼ်သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ႁဵတ်းၵၢၼ်ႁၢင်ႈၵေႃႈ မီးငိုၼ်းမီးၶမ်းၶဝ်ႈမႃးလီ လႆႈၸူႉလႆႈႁွမ် ပဵၼ်ၵူၼ်းမၢၵ်ႈၵူၼ်းမီးငၢႆႈၼႃႇၶႃႈ။ ၵေႃႈၵဵပ်းဢဝ်တၢင်းႁူႉၼႂ်းတီႈမိူင်းၼႆႉၼႆႉ ပဵၼ်မိူင်းတီႈၶႃႈယူႇၼႆႉ ပဵၼ်မိူင်းၵူၼ်းၶိုၼ်ႈယႂ်ႇမႂ်ႇသုင် ပဵၼ်မိူင်းပၢႆးမၢၵ်ႈမီး ပိူၼ်ႈလၢတ်ႈလွင်ႈမၢၵ်ႈမီးၵူၺ်းၼႃႇ ပိူၼ်ႈလၢတ်ႈလွင်ႈမၢၵ်ႈမီးလၢႆလၢႆၵူၺ်း။ ဢၼ်ၵူၼ်းၵူႈၵေႃႉၼႆႉၶဝ် ဢၼ်ႁဝ်းၶႃႈႁၼ်ၼႆႉ ႁူဝ်ပၢၵ်ႇလႂ် 80 ၼႆႉ ၶဝ်လၢတ်ႈလွင်ႈမၢၵ်ႈမီးၵူၺ်းၼႃႇ လၢတ်ႈလွင်ႈမၢၵ်ႈမီး လၢတ်ႈလွင်ႈႁႃငိုၼ်း လၢတ်ႈလွင်ႈႁႃၵိၼ်ႁႃယမ်ႉ ဢုပ်ႇၸိူင်ႉၼႆ လၢတ်ႈၸိူင်ႉၼႆ ႁဵတ်းၸိူင်ႉၼႆၶႃႈၼႃႇ။ ၶဝ်ဢမ်ႇဢုပ်ႇတၢင်ႇမဵဝ်းၼႃႇ ၶဝ်တိုၼ်းမီးၶႃႈ ၵူၼ်းဢၼ်ဢုပ်ႇလွင်ႈမဵဝ်းမဵဝ်းၼႆႉ ဢမ်ႇလႆႈမီး ၵႄႈမီးတႄႉ ၵူၼ်းႁဵတ်းၵၢၼ်မၢၵ်ႈမီး ႁႃၵိၼ်ႁႃယမ်ႉ ႁႃၵိၼ်လဵင်ႉတွင်ႉလဵင်ႉၸႂ် ႁင်းၽႂ်ႁင်းမၼ်း ၼင်ႇႁိုဝ်တေႁႃၵိၼ်ငၢႆႈ ပေႃးမဵဝ်းလႂ်ႁဵတ်းႁေၵေႃႈ ပေႃးပိူၼ်ႈသွင်ႇ ႁမ်ႉဢွင်ႇႁမ်ႉလီၼႆၵေႃႈ ႁမ်ႉၶူဝ်းသၼႃးၼႄၵၼ် ဢုပ်ႇၼႄၵၼ် လၢတ်ႈၼႄၵၼ် တေႃႇတႆႇၶႆႈၼႄၵၼ် သိုပ်ႇလၢတ်ႈၼႄၵၼ် ႁႂ်ႈၼႆၶႃႈၼႃႇ။ မၼ်းမီးသိုၵ်းမီးသိူဝ်ၶႃႈ မိူင်းၼႆႉတႄႉ မၼ်းမီးၵူၼ်းလၢတ်ႈၶိူဝ်းသိုၵ်း ၵၢၼ်ဝၢၼ်ႈၵၢၼ်မိူင်းၵေႃႈ မၼ်းမီးၵူၼ်းလၢတ်ႈ ၵၢၼ်သိုၵ်းၵၢၼ်သိူဝ်ၵေႃႈ မၼ်းမီးၵူၼ်းလၢတ်ႈ မၼ်းမီးပိူၼ်ႈတိုၵ်းၵၼ်ၵေႃႈ မီးပိူၼ်ႈႁိမ်ဝၢၼ်ႈႁိမ်မိူင်းၵၼ်ၵေႃႈ မၼ်းမီးၶႃႈ မိူင်းၼႆႉတႄႉၼႃႇ။ လွင်ႈသိုၵ်းလွင်ႈသိူဝ်ၼႆႉ မီးၽႂ်လၢတ်ႈၶႃႈၼႃႇ မီးၽႂ်လၢတ်ႈ။ ၵူၼ်းဢၼ်လၢတ်ႈၸိူဝ်းၼၼ်ႉ ၶဝ်ၵေႃႈႁႃၶၢဝ်ႇႁႃငၢဝ်း ႁႂ်ႈလၢတ်ႈတင်းၵူၺ်းၶဝ်ၼၼ်ႉတႄႉ မီးယူႇ ဢၼ်ဝႃႇသၼႃႇပၢင်းၵႃႈၼႃႇ။ ၵူၺ်းၵႃႈ ပေႃးၵူၼ်းမိူင်းၼႆႉတႄႉ ၶဝ်လၢတ်ႈလွင်ႈၵၢၼ်မၢၵ်ႈမီး သွင်မဵဝ်းႁႃႉ သွင်မဵဝ်းလႄႈ မီးငိုၼ်း၊ သွင်မဵဝ်းလႄႈ မီးလၢပ်ႈ၊ သွင်မဵဝ်းလႄႈ ပွၵ်ႈထီႇ၊ သွင်မဵဝ်းလႄႈ ဢၼ်ယူႇလီၵိၼ်ဝၢၼ် လွတ်ႈၽေး ပၢႆးယူႇလီၶႅမ်ႉ လွင်ႈတူၺ်းႁႃဢသွင်ႇၼႃႇ ႁႃဢသွင်ႇ။ ပေႃးဝႃႈမဵဝ်းလႂ်ၵျႃႉ ပိူၼ်ႈၵေႃႈႁႃၵၼ်မႃးသွင်ႇ သွင်ႇဢဝ်ၶိုၼ်းထၢမ်ၵၼ် ၸွင်ႇၵျႃႉတႄႉ ပဵၼ်ႁိုဝ် သွင်ႇမႃး တင်ႈတႄႇသွင်ႇမႃးၼႆႉ ပဵၼ်ႁိုဝ်ၼႆ ဢုပ်ႇၵၼ်လၢတ်ႈၵၼ်ၸိူင်ႉၼႆ။ မၼ်းပဵၼ်လွင်ႈႁႃၵိၼ်ႁႃယမ်ႉ ႁႃၵိၼ်လဵင်ႉတွင်ႉလဵင်ႉၼဵင် လွင်ႈႁႃၵိၼ်ႁႃယမ်ႉ လွင်ႈၵၢၼ်ႁႃငိုၼ်းၼႆႉၶႃႈၼေႃႈ။ ၼႆႉၵေႃႈ လုင်းသြႃႇမိူင်းလီၵေႃႈ မၼ်းၼႆႉၵေႃႈ မႃးဢုပ်ႇမႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် သွင်လီၶႃႈၼႃႇ သွင်လီ ၸိုဝ်ႈဝႃႈ ႁႃႇၼုမမ်ႇ ႁႃႇၼုမမ်ႇ ႁႃႇၼုမမ်ႇၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ၵႂၢမ်းထႆးၼႆႉ ပိူၼ်ႈဝႃႈ ႁႃႇၼုမၢၼ်ႇၼႃႇ ႁႃႇၼုမၢၼ်ႇ ႁႃႇၼုမၢၼ်ႇ ဝႃႈတၢင်းထႆးၼႃႇ။ ပေႃးႁႃႇၼုမမ်ႇၼႆႉ ပေႃးပဵၼ်ၵူၼ်းသိုၵ်းၼႆႉ ၼိုင်ႈၶႅၼ်းလူဝ်ႇသွင်ႇဢႃႈ၊ ပေႃးပဵၼ်ၵူၼ်းသိုၵ်းၼႆႉ ၼိုင်ႈၶႅၼ်းလူဝ်ႇသွင်ႇ။ ၵေႃႉလႂ်သွင်ႇၵေႃႈ ၵေႃႉၼၼ်ႉၼႆႉ ဢမ်ႇၺႃးမၢၵ်ႇၵွင်ႈဢႃႈ၊ ဢမ်ႇၺႃး မၼ်းတိုၼ်းဢမ်ႇၺႃး မၼ်းတိုၼ်းလွတ်ႈၽေးလီဢႃႈၼႃႇ။ ပေႃးဝႃႈ ႁႃႇၼုမမ်ႇၼႆႉ မၼ်းမီးၽလင်းတႄႉတႄႉဝႃႈဝႃႈၶႃႈၼႃႇ၊ မီးတၶူဝ်းဢႃႈ မီးၽုင်းတၼ်းၶူဝ်းတႄႉတႄႉဝႃႈဝႃႈၶႃႈၼႃႇ။ မိူင်းဢိၼ်းတီးယႃးၼႆႉ ဢၼ်ၶဝ်ဝႆႈထဵပ်ႈပၸဝ်ႈၼႆႉ ၶဝ်ဝႆႈႁႃႇၼုမၢၼ်ႇၼႆႉ ၼမ်လိူဝ်ပိူၼ်ႈဢႃႈ။ သမ်ႉထႅင်ႈ ၶဝ်ဝႆႈ မိူၼ်ၸိူင်ႉဝႃႈ ၵႂၢမ်းတႆးႁဝ်းၵေႃႈ ရတၼႃႇသၢမ်ပႃးၼႆႉ ၵႃႈၼႃႇၶဝ်ၼႆႉ လၢတ်ႈဝႃႈ မုၼ်တရီ ၵႂၢမ်းၶဝ်ၼႆႉၶႃႈ။ ဢၼ်ၼၼ်ႉၼႆႉ ၶဝ်ဝႆႈၼၼ်ႉသမ်ႉ ၸဝ်ႈမႁႃႇထဵပ်ႈ ၽြႃးၸီႇဝ ဢၼ်ၼႆႉၵေႃႈ ၶဝ်ဝႆႈၼမ်လိူဝ်ပိူၼ်ႈၼႃႇ။ ယဝ်ႉၵေႃႈ ဢၼ်ၵႃႈပဵၼ်ၵူၼ်းမီးတၢင်းမႆႈ ၵူႈမဵဝ်းၵူႈမဵဝ်း ၶဝ်သမ်ႉၵႂႃႇဝႆႈဢူင်ႇၼႆႉ ႁႃႇၼုမမ်ႇၼႆႉၶႃႈ ၼႂ်းမိူင်းဢိၼ်းတီးယႃးၼႃႇ ၵူၼ်းဢၼ်ဝႆႈၼမ်လိူဝ်ပိူၼ်ႈ ၽြႃးဝိသၼုႁိုဝ် ၽြႃးၽူမ်ႁိုဝ် ၸိူဝ်းၼႆႉ ၵူၼ်းဝႆႈၵေႇၼႃႇ ၵူၼ်းဝႆႈၵေႇ ပဵၼ်မႁႃႇထဵပ်ႈမိူၼ်ၵၼ် တႄႉၵူၼ်းဝႆႈၵေႇ တႄႉၵူၼ်းဝႆႈၼမ်လိူဝ်ပိူၼ်ႈၼႆႉ ပဵၼ်ၸဝ်ႈၸီႇဝ ယဝ်ႉၵေႃႈ တေႃႇမႃးၼႆႉ ႁႃႇၼုမၢၼ်ႇ မီးၵူၼ်းဝႆႈၼမ်လိူဝ်ပိူၼ်ႈ။ ၵေႃႈ ဢၼ်ၼႆႉၵေႃႈ ႁဝ်းယူႇမိူင်းလႂ်ၵေႃႈ မၼ်းၵေႃႈသိုဝ်ႉလႆႈၼႃႇ။ တေႃႈလဵဝ်ၼႆႉ ၼႂ်းမိူင်းတႆးၵေႃႈ ပေႃးၶႂ်ႈလႆႈၵေႃႈ ၼွင်ႉၶႃႈမီးတီႈ ၼွင်ႉၶႃႈ လုၵ်ႈၶႃႈ မီးတီႈပၢင်လူင်ၵေႃႈ ၶႃႈတေသူင်ႇၼႂ်းမိူင်းတႆးၵေႃႈလႆႈ။ ပေႃးပီႈၼွင်ႉမိူင်းတႆးၶႂ်ႈလႆႈ ၵပ်းသိုပ်ႇမႃးတီႈပၢင်လူင်ၼႃႇ။ ပေႃးၽႂ်ၶႂ်ႈလႆႈ ၸိူဝ်းယူႇၼႂ်းမိူင်းတႆးႁဝ်းၵေႃႈ ၵပ်းသိုပ်ႇမႃးတီႈပၢင်လူင်ၼႃႇ။ ၼႂ်းမိူင်းတႆးၼႃႇ သူင်ႇလႆႈၵူႈတီႈၼႃႇ။ ပေႃးမိူင်းမၢၼ်ႈတႄႉ သူင်ႇဢမ်ႇလႆႈ၊ မိူင်းမၢၼ်ႈတႄႉ ဢမ်ႇႁူႉၸၵ်းၽႂ်ၼႃႇ၊ မိူင်းမၢၼ်ႈတႄႉ ဢမ်ႇႁူႉၸၵ်းၽႂ်။ သူင်ႇၼႂ်းမိူင်းတႆးလႆႈ သူင်ႇၼႂ်းမိူင်းထႆးလႆႈ သွင်မိူင်းၼႆႉၵူၺ်းၶႃႈၼႃႇ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးလႆႈၶႃႈၼႃႇ။ ၵမ်း ၶႃႈတေဢၢၼ်ႇၶေႃႈၵႂၢမ်းႁႂ်ႈၵမ်း။ ဢေႃႈၶႃႈ ၶႂ်ႈသွင်ႇၶႃႈ ပေႃႈသြႃႇ သူင်ႇပၼ်ၽွင်ႈၶႃႈ လႆႈၶႃႈ။ တၵ်ႉမႃးတၢင်းလၢႆးၶႃႈ တေသူင်ႇပၼ်ၼႃႇ။ ယူႇတီႈလႂ်ၵေႃႈလႆႈ ယူႇမိူင်းတႆးၵေႃႈသူင်ႇလႆႈ ယူႇမိူင်းထႆးၵေႃႈသူင်ႇလႆႈၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ။ ဢူင်းၵႃႈႁိုဝ်ၶႃႈ ပေႃႈသြႃႇ။ ၼၼ်ႉ ပေႃႈသြႃႇ ပူႇၸႃႇမႃးတႄႉ 700 ဢႃႈ 700။ ပေႃးဢဝ်ဢူင်းယႂ်ႇယႂ်ႇၵေႃႈမီးၼႃႇ ပဵၼ်သွၵ်ႇၵေႃႈမီးၼႃႇ ပဵၼ်သွၵ်ႇ ပဵၼ်သွၵ်ႇၼႆႉၵေႃႈ ဢမ်ႇၵႃး မီး 1,200 ၼႃႇ ၵႃႈၼိုင်ႈဢူင်းၼႆႉ 1,200။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းပေႃႈသြႃႇယူႇၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၶႂ်ႈလႆႈၵႃႇထႃႇၵေႃႈ တၵ်ႉမႃးတၢင်းလၢႆးၼႃႇ။ ၶႂ်ႈထၢမ်မၢႆၾူၼ်းၸွင်ႇလီၶႃႈ။ 0991769315။ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇၼႃႇ။ 088-876-7667။ ဢၼ်ၼႆႉ ဢဝ်ပႅတ်ႈတီႈၼႆႈ ဢမ်ႇလီၸႂ်ႉ။ 087-657-6886။ ဢၼ်ၼႆႉၵေႃႈ ဢဝ်ပႅတ်ႈၼႃႇ ယႃႇပေၸႂ်ႉ ဢမ်ႇလီၸႂ်ႉလႄႈလႃႈ။ ဢေႃႈၶႃႈ ဢေႃႈ ဢေႃႈ ၸဵင်ႇႁူင်းၵွၼ်ႇ ဝၼ်းၸၼ်ၼေႃႈ။ တၼ်းၼင်ႇလႃႇ။ တၼ်းၼင်ႇလႃႇ သွၵ်ႈၵျႃႇ ပဵၼ်ဝၼ်းထုၼ်းၼႃႇ လႆႈတင်းသွင်ဝၼ်းဢႃႇ။ ဝၼ်းတၼ်းၼင်ႇလႃႇ သွၵ်ႈၵျႃႇၼႃႇ ဝၼ်းၸၼ် ဝၼ်းသုၵ်းၼႃႇ။ ဢေႃႈၶႃႈ ၼႆႉၼေႃႈ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းယူႇ။ ၶူဝ်းသွင်ႇလီ ဢၼ်ပေႃႈသြႃႇလၢတ်ႈပၼ်ၼႆႉ လီမီးၵူႈမဵဝ်းၶႃႈ။ ၸဝ်ႈသီႇဝလီႇ လၢပ်ႈလီ ၼႆႉၵေႃႈ လူဝ်ႇမီးဢႃႈ။ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈဢုပၵုတ်ႈ ပေႉၽေး၊ ၸဝ်ႈသင်ႇၵျႃႇၸေး သထေးတေႃႇၸူဝ်ႈ လူဝ်ႇမီးၶႃႈ။ ၼႂ်းမိူင်းၶႄႇၼႆႉ ၵူဝ်းၵႂၢႆႇၼမ်လိူဝ်ပိူၼ်ႈၼႆႉ ၸဝ်ႈသင်ႇၵျႃႇၸေး။ ၵမ်ႈၼမ်ၵူၼ်းတႆးႁဝ်းဝႃႈ ၽြႃးပီးၼႃႇ ၽြႃးပီး။ ၵွပ်ႈပိူဝ်ႈဝႃႈ မိူင်းၶႄႇၼၼ်ႉ တႅမ်ႈဝႆႉႁၢင်ႈမၼ်း ပီးပီး ဝၢၼ်ႇႁူယႂ်ႇယႂ်ႇ ဝၢၼ်ႇႁူယၢဝ်းယၢဝ်း ယွၼ်ႇယွၼ်ႇ ဝၢၼ်ႇႁူၼႆႉ ယႂ်ႇယဝ်ႉၵေႃႈ ယၢဝ်းၵေႃႈ ယွၼ်ႇ ယဝ်ႉၵေႃႈ ပုမ်ထူဝ်ႉထူဝ်ႉ။ ဢၼ်ၼႆႉ မၼ်းပဵၼ်ပၵီႇၶဝ်တႅမ်ႈၵူၺ်း၊ မၼ်းပဵၼ်ပၵီႇၶဝ်တႅမ်ႈၵူၺ်း။ ၸဝ်ႈသင်ႇၵျႃႇၸေးၼႆႉ မၼ်းႁၢင်ႈလီၼႃႇ၊ ပဵၼ်ၵူၼ်းၸၢႆးတီႈႁၢင်ႈလီ ႁၢင်ႈလီ ႁၢင်ႈလီတႄႉတႄႉ။ လႆႈယိၼ်းဝႃႈ မၼ်းၸဝ်ႈႁၢင်ႈလီၼႃႇ၊ ပေႃးၵႂႃႇတုင်းသွမ်းၼႆႉ ပိူၼ်ႈပႂ်ႉလူႇပႂ်ႉလွင်းမၼ်း ၼမ်လိူဝ်ပိူၼ်ႈဢႃႈ။ ယဝ်ႉ သၢဝ်ၶဝ်ၸိူဝ်းၼႆႉသမ်ႉ သၢဝ်ဝႃႈ မႄႈႁၢင်ႉဝႃႈ ၸိူဝ်းၼႆႉ ပိုတ်ႇၼူမ်းႁႂ်ႈ ပိုတ်ႇၼူမ်းပၼ် ႁႂ်ႈႁၼ်ႁႂ်ႈၼႃႇ။ ၵႃႇထႃႇၼႆႉဝႃႈ ဢုင်ႇတူၼ်လူင် ၸဝ်ႈသင်ႇၵျႃႇၸေး တူဝ်ၶိင်းၵွႆလီ တီႈတၵ်းၼႄးမဝ်ႇၸပ်း မႃႇတူႇၵႃႇယိင်းၸၢႆး ယွၼ်းပႅင်းဢေႇႁႃ ၵူႈဝၼ်းငၢႆးတူၵ်းၸိုဝ်ႈ ၶဝ်ႈၼမ်ႉဢမ်ႇပဵၼ်ၵိၼ် ၶိၼ်ၸႂ်ၶေႃးႁႃၸဝ်ႈ ပိူဝ်ႈၸဝ်ႈႁဝ်းႁၢင်ႈလီတၢင်ႇ ၸွႆႉၼၢတ်ႈၶႂၢင်ႁူမ်ၸူမ်း သၢဝ်ဢွၼ်ႇပိုတ်ႇႁူဝ်ၼူမ်းၸူးၸဝ်ႈၼႃႇ။ မၼ်းၸဝ်ႈၼႆႉႁၢင်ႈလီၼႃႇ။ သၢဝ်ၼႆႉသမ်ႉပေႃးၽုၺ်ႇၼူမ်း ၽုၺ်ႇၼူမ်းပၼ်တူၺ်းဢႃႈ။ မၼ်းၸဝ်ႈႁၢင်ႈလီၼႃႇ။ ၵႂႃႇတုင်းသွမ်းၼႆႉ ပိူၼ်ႈလွင်းလွင်းသပိတ်ႈတဵမ်ဢေႃႈၼႆ သမ်ႉၵွင်ႉၸွမ်းလဵပ်ႈမိုဝ်းႁႃၼိဝ်ႉ တဵမ်မူတ်း ၵွင်ႉၸွမ်းငွၵ်းသွၵ်ႇၵေႃႈလႆႈ သမ်ႉပေႃးဢမ်ႇၸၢင်ႈမႃးၼႃႇ။ လႆႈၶဝ်ႈၼမ်ၽၵ်းၼမ်ၼႃႇ။ တၢင်းၵိၼ်ဢႃႇႁႃႇရၼႆႉလႆႈလီၼႃႇ။ မၼ်းၸဝ်ႈၼႆႉပဵၼ်ၵူၼ်းႁၢင်ႈလီ လႄႈၵေႃႈလၢပ်ႈလီ။ ၵမ်းၼႆႉမီးဝၼ်းၼိုင်ႈ ၸဝ်ႈသင်ႇၵျႃႇၸေးၼႆႉ မိူဝ်းဝႆႈၽြႃးပဵၼ်ၸဝ်ႈဝႃႈ ၸဝ်ႈၽြႃးပဵၼ်ၸဝ်ႈႁဝ်းၶႃႈ ပုတ်ႉထၸဝ်ႈ ၶႃႈဢမ်ႇၶႂ်ႈႁၢင်ႈလီၶႃႈ၊ ၶႃႈဢမ်ႇၶႂ်ႈႁၢင်ႈလီ။ ပေႃးၶႃႈႁၢင်ႈလီၼႆ ၶႃႈသုၵ်ႉတူဝ်သုၵ်ႉၸႂ်ၼႃႇ၊ မၼ်းၵိတ်ႇၵွတ်ႇၼႃႇ ႁၢင်ႈလီၼႆႉ ၼႆဝႃႈ။ မၼ်းၵိတ်ႇၵွတ်ႇ ၵွတ်ႇတၢင်းလႂ်ၵေႃႈ ဢၼ်ၵူၼ်းပႂ်ႉတူၺ်းၵေႃႈၼမ် သၢဝ်ၵေႃႈ ႁိမ်ၵၼ်မႃးလူႇမႃးလွင်းၶႃႈ။ ႁဝ်းၵႂႃႇၸွမ်းၵၼ် ယႃႇႁၢၼ်းပဵၼ်ထႅဝ်ၼႆႉ မၢင်ပႃးပိူၼ်ႈၵေႃႈဢမ်ႇလႆႈ မၢင်ပႃးၵေႃႈလႆႈဢိတ်း ၶႃႈၼႆႉလႆႈဢဝ်ပေႃးဢမ်ႇပေႉ ၶႃႈဢမ်ႇၶႂ်ႈႁၢင်ႈလီၼႃႇ ၶႃႈဢမ်ႇၶႂ်ႈႁၢင်ႈလီၶႃႈ ၽြႃးပဵၼ်ၸဝ်ႈၼႆႉ။ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ ပေႃးၸဝ်ႈဢမ်ႇၶႂ်ႈႁၢင်ႈလီၵေႃႈ ၵႂႃႇၼင်ႈသမႃႇထိ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉႁႂ်ႈၼႆ။ ၵမ်းၼႆႉ ၸဝ်ႈၵေႃႈ ၵႂႃႇၼင်ႈသမႃႇထိ ၼင်ႈသမႃႇထိၵေႃႈ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ၶဝ်ႈ ႁဵတ်းဢဝ်ၽုင်းတင်းၶူဝ်း ႁဵတ်းဢဝ်ၼႃႇ ႁဵတ်းႁႂ်ႈ ပီးပီးဢုၺ်ႉဢုၺ်ႉ ပုမ်ထူဝ်ႉထူဝ်ႉ ပီးပီးဢုၺ်ႉဢုၺ်ႉၼႃႇ ဢဝ်ၽုင်းတင်းၶူဝ်း ႁဵတ်းဢဝ်ၵႂႃႇ ႁဵတ်းၼၼ်ႁႂ်ႈၼႆ ပွင်ပီးၼႃႇၵေႃႈ ၵၢင်လႂ်ၵေႃႈ ဢိုင်ႇဢင်ႇ ဢိုင်ႇဢင်ႇၼၼ်ႉၼႃႇ ၵေႃႈယႃႇပေယၢပ်ႇႁႄႉ ပုင်ႇၸမ်မိူၼ်ၸိူင်ႉၼၼ်ၵေႃႈ မၼ်းပဵၼ်တၶူဝ်းႁဵတ်းပဵၼ်ၼႃႇ မၼ်းၸႂ်ႈတႄႉ။ ပေႃးပိူၼ်ႈႁၼ်ပီးၼႃႇၼႆၵေႃႈ ၵမ်းၼႆႉ သၢဝ်ၵေႃႈ ဢမ်ႇပေႃးတိတ်းဢႃႇ ဢၼ်ၵူၼ်းလူႇၵူၼ်းဝႆႈၵေႃႈ ဢမ်ႇပေႃးတိတ်းၵႃႈ မၼ်းပီးၼႃႇၼၼ်ႉၼေႃႈ။ ပိူၼ်ႈဝႃႈပီးၼႃႇ ပိူၼ်ႈႁူႉဝႃႈ ၸွင်ႇပဵၼ်ၽုင်းတင်းၶူဝ်းၵူၺ်း တူဝ်တႄႉတႄႉ ႁၢင်ႈလီၼႃႇ ၼၼ်ႉၶႃႈ။ ၵူၼ်းၵူႈပွၵ်ႈၼႆႉ မိူဝ်ႈႁဝ်းၶႃႈၵေႃႈလဵၵ်ႉၼႆႉ မိူဝ်ႈပၢၼ်ၸဝ်ႈၾႃႉ ဢၼ်ႁဝ်းၶႃႈၼႆႉ ပေႃႈထဝ်ႈမႄႈထဝ်ႈၶဝ်ၼႆႉ ယူႇပဵၼ်ၶိူဝ်းၼႂ်းဝၢင်းၼေႃႈ ပိူၼ်ႈၵေႃႈဝႃႈ မႄႈထဝ်ႈၼႆႉ မႄႈထဝ်ႈၸၢင်ႉမုင်ႈၼႃႇ ပဵၼ်လုၵ်ႈပူႇႁဵင်ၶႅင်ႇၵၢင်ဢုၼ်ႇၼႃႇ ပေႃးဝႃႈပဵၼ်လႆႈယူႇၸမ်ႁၢင်ႈၸမ်ႁေႃ ပိူၼ်ႈၵေႃႈသင်ႇသွၼ်ဝႃႈ ပဵၼ်ၵူၼ်းၼႆႉၼႃႇ ပေႃးပဵၼ်ၵူၼ်းၼႆႉ လူဝ်ႇလႆႈမီးသၢမ်သၢင်ႇ ၼႆ ပိူၼ်ႈသင်ႇသွၼ်ၸိူင်ႉၼၼ် လူဝ်ႇလႆႈမီးသၢမ်သၢင်ႇ ပေႃးမီးသၢမ်သၢင်ႇၼႆ ဢမ်ႇတုၵ်ႉၶ ဢမ်ႇၽၢၼ်ၼႃႇ ၼႆ။ ဢေႃႈၶႃႈ ဢေႃႈ ဢၼ်ပေႃႈလုင်းတိုၵ်ႉထၢႆႇထွတ်ႈသူတ်း လုၵ်ႈမီးသင်။ ပိူဝ်ႇၽႂ်ၵေႃႈ ဢမ်ႇလႆႈတိတ်းတေႃႇႁႂ်ႈၵေႃႉၵူၺ်း ႁဝ်းႁႂ်ႈ ဢေႃႈ ၵူၼ်းယိင်းၼႆႉ ၵူၼ်းၸၢႆး။ ဢေႃႈ တေထတ်းဢႃႈ။ ဢေႃႈၶႃႈ ဢေႃႈၶႃႈ။ မၼ်းမီးယူႇၼႃႇ ၵူၼ်းၸၢႆးတႄႉ မီးၵူၼ်းယိင်းၼႆႉတႄႉ မီးယူႇ။ ဢေႃႈၶႃႈ ဢေႃႈၶႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ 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 ယိၼ်းၸူမ်းၶႃႈ ၶႃႈ ၶႃႈ မႂ်ႇသုင်ၶႃႈ ဢေႃႈ ဢေႃႈ။ ပေႃးမီးသၢမ်သၢင်ႇၼႆလီၼႃႇၼေႃႈ၊ ပေႃးႁဝ်းမီးသၢမ်သၢင်ႇၼႆ ႁဝ်းဢမ်ႇတုၵ်ႉၶယဝ်ႉ၊ ႁႃၵိၼ်ႁႃယမ်ႉၵေႃႈ ဢမ်ႇတုၵ်ႉၶယဝ်ႉ။ သၢမ်သၢင်ႇဢၼ်ဝႃႈၼၼ်ႉ ပေႃးႁဝ်းၵေႃႈယႂ်ႇမႃး ႁဝ်းၸင်ႇၵွႆႈႁူႉ ပွင်ႇဝႃႈႁင်းၼႆ။ ဢၵျွင်းဝႃႈ သၢင်ႇသီႇဝလီး၊ သၢင်ႇဢုပၵုတ်ႈ၊ သၢင်ႇၵႄႇၸေး ၼႆၶႃႈ။ သၢမ်သၢင်ႇ ပေႃးမီးသၢမ်သၢင်ႇၼႆၵေႃႈ ၶႅမ်ႉၼႃႇယဝ်ႉၼႆဝႃႈ။ ပေႃးဝႃႈ ၸဝ်ႈသီႇဝလီး လၢပ်ႈလီ၊ ၸဝ်ႈသၢင်ႇၵႄႇၸေး လၢပ်ႈလီ၊ ၸဝ်ႈဢုပၵုတ်ႈ ပေႉၽေးၼေႃႈ။ ပေႃးမီးသၢမ်ၸဝ်ႈၼႆ လီၼႃႇ။ သူၸဝ်ႈ ၶတ်းၸႂ်ႁႂ်ႈမီးသၢမ်ၸဝ်ႈၼႆၵေႃႈလႆႈဢႃႈၼႃႇ။ လၢပ်ႈလီ မဵတ်ႉတႃႇလီ ယဝ်ႉၵေႃႈ လွတ်ႈၽေးၼႃႇ။ မီးၸဝ်ႈဢုပၵုတ်ႈႁႂ်ႈသူၼိုင်ႈ၊ ၸဝ်ႈသၢင်ႇၵႄႇၸေးႁႂ်ႈသူၼိုင်ႈ၊ ၸဝ်ႈသီႇဝလီးႁႂ်ႈသူၼိုင်ႈၼႃႇ။ ဢဝ်ႁႂ်ႈမွၵ်ႈတၢင်းသုင် မွၵ်ႈသွၵ်ႇၵေႃႈလႆႈ၊ ၶိုပ်ႈပၢႆပၢႆၵေႃႈလႆႈၼႃႇ။ ပေႃးမီးသၢမ်သၢင်ႇၼႆၵေႃႈ သပၢႆးၸႂ်ၼႃႇ၊ သပၢႆးၸႂ် ယူႇ ၵျေႃႇၼႃႇ ၵျေႃႇ။ ပေႃးၼၼ်ၵေႃႈ ၸူမ်းၶႃႈ မႂ်ႇသုင်ၶႃႈ။ မၼ်းမီးသၢႆၶဝ်ႈမႃးတိၵ်းတိၵ်းၶႃႈၼေႃႈ။ ၶႃႈယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၼေႃႈ ၶဝ်ၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။